မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 14 9 လိူၼ်ၼေႃႈ 2018 ၶႃႈ ဝၼ်းသုၵ်းၶႃႈၼေႃႈ။ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ။ ဢွၵ်ႇမႃးတူၺ်းပၼ် မၢႆတူဝ်ၼပ်ႉၶႃႈ။ ၼႆႉၶႃႈ ပေႃးဝႃႈႁဝ်းမႃးတူၺ်း တူဝ်ၼပ်ႉၼႆႉ ပေႃးႁဝ်းတေတူၺ်းတူဝ် ဢၼ်သီၶဵဝ်လၢႆလၢႆၼႆႉၵေႃႈ သီၶဵဝ်ၼႆႉ မၼ်းမိူၼ်ၸိူင်ႉဝႂ်မႆႉ မၼ်းလွတ်ႈၽေး ၼႃႇ မၼ်းလွတ်ႈၽေး။ ၵူၺ်းၵႃႈ ၸွင်ႇမၼ်းမီးငိုၼ်းႁႃႉၼႆ သမ်ႉလူဝ်ႇႁူႉထႅင်ႈတီႈပွင်ႇမၼ်းၶႃႈ။ ပေႃးဝႃႈဢမ်ႇႁူႉတီႈပွင်ႇမၼ်း ပေႃးၼႆၼႆႉ မၼ်းလီၵေႃႈလီလၢႆလၢႆ မၼ်းမီးငိုၼ်းၼႆၵေႃႈ မၼ်းမႅၼ်ႈၸွမ်းၼႃႈၵၢၼ်သူၸဝ်ႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈႁႂ်ႈမႅၼ်ႈၸွမ်းၼႃႈၵၢၼ်သူၸဝ်ႈၼႆ သူၸဝ်ႈ ၼမ်ၼၼ်ႉၵေႃႈ ႁဝ်းၸဝ်ႈၼေႃႈ ၼႃႇ။ ပေႃးၶႂ်ႈႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်းၼႆ မၼ်းလူဝ်ႇပဵၼ်တူဝ်မီးငိုၼ်းမၼ်းၶႃႈ။ ပေႃးဝႃႈမီးငိုၼ်း မၼ်းၸင်ႇၵွႆႈမႅၼ်ႈၸွမ်းတၢင်းလူဝ်ႇၶႃႈ။ ပေႃးဝႃႈမၼ်းလီၵူၺ်းၼႆတႄႉ မၼ်းလီလၢႆလၢႆ မၼ်းလီလွင်ႈသင်ၼႆ ၼႃႇ မၼ်းလီလွင်ႈသင်။ မၢင်ဢၼ်ၼႆႉ မၼ်းလီလၢႆလၢႆၵူၺ်း မၼ်းမီးငိုၼ်းၶႃႈဢေႃႈ။ ပေႃးဝႃႈတႄႉတႄႉၼႆ လူဝ်ႇပဵၼ်တူဝ်မီးငိုၼ်း။ ပေႃးမီးငိုၼ်းၼႆ ႁဵတ်းသင်ၵေႃႈငၢႆႈ ၵႂႃႇလႂ်ၵေႃႈငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ လူဝ်ႇႁႃတူဝ်မီးငိုၼ်းမၼ်းမႃးသႂ်ႇ ၼႃႇ ႁႃတူဝ်မီးငိုၼ်းမၼ်းမႃးသႂ်ႇ။ ၵေႃႉၼႆႉပဵၼ်ၵေႃႉထီႉၼိုင်ႈ ထၢမ်မႃး 061 ၼေႃႈ 762 27714 ၼႃႇ။ ဢၼ်ၼႆႉမၼ်းလီၶႃႈ ယႃႇပေၸႂ်ႉၼႃႇ ယႃႇပေၸႂ်ႉ မၼ်းလီ။ ပေႃးဝႃႈ 7667 ၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ ၵႆႉသုမ်း ၵႆႉ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ၸိူင်ႉၼၼ်။ ပိူၼ်ႈႁွင်ႉဝႃႈ 7667 ဢႃႇ ဢမ်ႇတၼ်းပဵၼ်ၵေႃႈပဵၼ်ၼႆၼေႃႈ။ ၵမ်းၼႆႉ 2772 ၼႆႉၵေႃႈ မၼ်းၽၢၼ်ငိုၼ်းၼႃႇ မၼ်းမီးငိုၼ်း။ ဢၼ်ၼႆႉတႄႉ ယႃႇပေၸႂ်ႉၶႃႈ ဢဝ်ပႅတ်ႈႁႂ်ႈၼႃႇ။ ပေႃးဝႃႈႁဝ်းၶႃႈ ပီႈၼွင်ႉႁဝ်းၶဝ် ၵူၼ်းတင်းၼမ် သင်ဝႃႈၶႂ်ႈမီးငိုၼ်းၼႆၵေႃႈ ဢဝ်တူဝ်ငိုၼ်းမၼ်းမႃးၸႂ်ႉ ႁႂ်ႈပဵၼ်တူဝ်မီးငိုၼ်း တူဝ်မီးငိုၼ်းၵႂႃႇ ၵူႈတူဝ် ၵူႈတူဝ်ၶႃႈ။ သွင်တူဝ် သွင်တူဝ်ပဵၼ်ၼိုင်ႈၵူႈ သွင်တူဝ် သွင်တူဝ်ပဵၼ်ၼိုင်ႈၵူႈၶႃႈ။ ၼပ်ႉႁႂ်ႈပဵၼ်ၵူႈ ပဵၼ်ၵူႈၵႂႃႇ ႁႂ်ႈပဵၼ်တူဝ်မီးငိုၼ်းမၼ်းၶႃႈၼေႃႈ။ 091 521 00 ၼႃႇ 1001 ၼႆႉၵေႃႈ မၼ်းမီးငိုၼ်းၶႃႈ။ ပေႃးဝႃႈႁဝ်းႁႃငိုၼ်းၼႃႇ ႁဝ်းႁႃငိုၼ်း ႁဝ်းလူဝ်ႇတူဝ်မီးငိုၼ်းမၼ်းၼႃႇ။ ဢၼ်ၼႆႉၼႆႉ 1551 ၼႆႉ ပဵၼ်ၵူၼ်းမီးပိၺ်ႇၺႃႇ၊ 91 ၼႆႉ ပဵၼ်ၵူၼ်းၸိုဝ်ႈသဵင်လင်၊ 52 ၼႆႉ ၽူႈယိင်းႁၵ်ႉ၊ 21 ၼႆႉသမ်ႉ ပဵၼ်ၵူၼ်းယွင်ႇ ၼႃႇ၊ 21 ၼႆႉ 2112 ၼႆႉ ပဵၼ်ၵူၼ်းယွင်ႇ၊ 11 သမ်ႉ 11 သမ်ႉ မၼ်းၸႂ်ႈငိုၼ်းၼႃႇ ပဵၼ်တႃဝၼ်း မီးသၢႆလႅင်းၵူၺ်း။ ၵမ်းၼႆႉ 01 ၼႆႉသမ်ႉ ပဵၼ်သၢႆတႃလူႉ ပဵၼ်ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်း ၼႃႇ။ 0110 ၵေႃႈ ပဵၼ်ယေႃးၵႃႇတီႈႁူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပႆႇလီၶႃႈ ၼႃႇ ၼၢင်းသူၺ်ႇၼု မိူင်းပွၼ်ၼႃႇ။ ဢဝ်ပႅတ်ႈႁႂ်ႈ မၢႆၽူင်းၸဝ်ႈၼႆႉ ယႃႇပေၸႂ်ႉၼႃႇ မၼ်းလီ။ ၵမ်းၼႆႉ 098 975 6965 ၼႃႇ။ ႁဝ်းၶႃႈလၢတ်ႈ ၶမ်ႈၼႆႉၼႆႉ ႁဝ်းၶႃႈလၢတ်ႈ တေပဵၼ်သၢမ်တူဝ် သၢမ်တူဝ် ဢၼ်တႅမ်ႈဝႆႉတီႈ ပီႈၼွင်ႉၶဝ်ႁၼ်ၼၼ်ႉ မၼ်းပဵၼ် 969 ၶႃႈ။ 969 ဢၼ်ၼႆႉၼႆႉ ၶႂ်ႈယူႇၵေႃႈလႆႈယူႇၶႃႈ။ 969 ၼႆႉၼႃႇ မၼ်းလႆႈငိုၼ်းလီၼႃႇ။ ၸၢႆႇၵႂႃႇယဝ်ႉမႃးၶိုၼ်း ၸၢႆႇၵႂႃႇယဝ်ႉမႃးၶိုၼ်း ၸၢႆႇၵႂႃႇယဝ်ႉမႃးၶိုၼ်းၼႃႇ မၼ်းတိုၼ်းသဵင်ႈႁႂ်ႈပွၵ်ႈၼႃႇ။ မိူဝ်ႈႁဝ်းၶႃႈၵေႃႈလဵၵ်ႉ ပိူၼ်ႈဝႃႈ ဝိၵ်ႉၸႃႇ ဝိၵ်ႉၸႃႇၼႆႉ ၸၢႆႇငိုၼ်းသဵင်ႈႁႂ်ႈပွၵ်ႈ ပေႃးၸၢႆႇၵႂႃႇမႃးၶိုၼ်း ပေႃးၸၢႆႇၵႂႃႇမႃးၶိုၼ်းၼႃႇ ပိူၼ်ႈႁွင်ႉဝိၵ်ႉၸႃႇ။ မိူဝ်ႈလဵဝ်ၼႆႉ သမ်ႉမႃးႁၼ်တူဝ်တႄႉဢႃႈ တူဝ်တႄႉ သမ်ႉမႃးႁူပ်ႉမႃးထူပ်းၵမ်းလဵဝ်။ ႁဝ်းၶႃႈမႃးႁၼ် ဢၼ်ပေႃးသူၸဝ်ႈၶႂ်ႈႁူႉဝႃႈ ပဵၼ်တူဝ်လႂ် ငိုၼ်းၸၢႆႇဢဝ်မႃးၶိုၼ်း ၸၢႆႇဢဝ်မႃးၶိုၼ်း ဢမ်ႇမေႃသဵင်ႈႁႂ်ႈပွၵ်ႈၶႃႈ ဢမ်ႇသဵင်ႈၼႃႇ ၸၢႆႇၵႂႃႇမႃးၶိုၼ်းၼႆႉ ပဵၼ်တူဝ်လႂ်ၶႃႈလႃႇၼႃႇ။ လုင်းသြႃႇတႅမ်ႈဝႆႉၶႃႈၼႆႉၼၼ်ႉ 969 ၼႃႇ။ ပွင်ႇလီတႄႉ ႁႂ်ႈၶိုၼ်ႈယူႇတီႈတူဝ်ႁဝ်းၵမ်းလဵဝ်ၼႃႇ။ ႁႂ်ႈၶိုၼ်ႈယူႇတီႈတူဝ်ႁဝ်းၵမ်းလဵဝ်ဢႃႈ 969 ၼႆႉၼႃႇ။ ပေႃးပဵၼ် 969 ၼႆႉ 9889 ၼႆႉ သမ်ႉမီးငိုၼ်းၵွၼ်ႈယႂ်ႇၶႃႈ။ 9669 ၼႆႉ သမ်ႉငိုၼ်းၶဝ်ႈလီ။ 9889 ၼႆႉ သမ်ႉမီးဢမ်ႇၼၢတ်ႈၼႃႇ ငိုၼ်းၵွၼ်ႈယႂ်ႇၼႃႇ။ ၸင်ႇၵွႆႈမီး 9559 ၼႆႉ ပဵၼ်သတိၼႃႇ မီးသတိၼႃႇ ႁႂ်ႈၸႅၼ်ႇၵၼ်ၵႂႃႇၸိူင်ႉၼၼ်။ ပေႃးၶႂ်ႈမီးမဵတ်ႉတႃႇၼႆႉ ၸင်ႇၵွႆႈသႂ်ႇႁႃတူဝ်မဵတ်ႉတႃႇသႂ်ႇ။ ပေႃးၶႂ်ႈမီးပိင်ႇၺႃႇၼႆႉ ၸင်ႇၵွႆႈႁႃတူဝ်ပိင်ႇၺႃႇသႂ်ႇၵႂႃႇတၢင်းပၢႆ။ ၵူၺ်းၵႃႈ တီႈတူဝ်ႁဝ်းၼၼ်ႉ ႁႂ်ႈလႆႈမီး 969 ပေႃးၼႆ ၵျႃႉထူၼ်ႈဢဝ်ၶႃႈၼႃႇ။ လီတႄႉလီဝႃႈၼႃႇ။ မၢင်ၵေႃႉၵေႃႈ တႅမ်ႈၶိုၼ်ႈမႃးဝႃႈ 9699 ၵျႃႉၼႃႇၶႃႈ ၼႆၵေႃႈဝႃႈၼႃႇ။ ပေႃးဝႃႈၶဝ်မီးတူဝ်ထူပ်းမႃး မီးၵူၼ်းၵေႃႉၼႃႇ မၼ်းၸႂ်ႉ 9699 ၼႆႉ တေႃႈလဵဝ်ၼႆႉ ငိုၼ်းမီးၼႃႇ 30 လၢၼ်ႉဝႃႈ။ မၼ်းပဵၼ်ၵူၼ်းထႆးၼႆႉၼႃႇ ၵူၼ်းထႆးၼႆႉ မၼ်းပဵၼ်ထႆး ပဵၼ်ပီႈၼွင်ႉထႆး တႄႇယူႇၵဵင်းမႆႇၼႆႉ မၼ်းဝႃႈ ၸႂ်ႈ လုင်းသြႃႇ ၶႃႈၼႆႉၸႂ်ႉၼမ်ႇပၢတ်ႈၽူင်းမႃး 20 ပီပၢႆယဝ်ႉ ၶႃႈဢမ်ႇၸႂ်ႉလၢႆဢၼ် ၶႃႈၸႂ်ႉဢၼ်လဵဝ်ၵူၺ်း။ မၼ်းၵေႃႈမႃးလၢတ်ႈၼႄလုင်းသြႃႇဝႃႈ ၶႃႈၸႂ်ႉ 9699 ၼႃႇ 9699 ၼႆႉ လႆႈငိုၼ်းလီတႄႉ။ မၼ်းပဵၼ် ၵူႈပွၵ်ႈၼႆႉပဵၼ် 089 ၼႃႇၶႃႈ။ 089 9699 ၼႆႉ ၶိုၼ်ႈၸိူင်ႉၼၼ်ၼႃႇ။ ၵေႃႉတီႈမီး 30 လၢၼ်ႉၼၼ်ႉ ၵမ်းၼႆႉ မႃးတူၺ်းထႅင်ႈ 085 031 7540။ ဢၼ်ၼႆႉမၼ်းလီၶႃႈၼႃႇ မၼ်းလီ။ 085 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 31 ၵေႃႈဢမ်ႇလီၼႃႇ၊ 40 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ။ ၼၢင်းသူၺ်ႇၼု မိူင်းပွၼ်ၼႃႇ မိူဝ်ႈၵႆႈထႃႈတေဢမ်ႇတၼ်းလႆႈယိၼ်းၼႃႇ မၼ်းလီ ဢဝ်ပႅတ်ႈႁႂ်ႈၼႃႇ။ ယႃႇပေၸႂ်ႉၼႃႇလုၵ်ႈ လုၵ်ႈဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉလႃႈလႃႈၼႃႇ ထွမ်ႇပေႃးသြႃႇလၢတ်ႈဢႃႈ။ 099 178 87896 ၼႃႇ။ ဢၼ်ၼႆႉ လီၵူႈမဵဝ်း ဢၼ်ၼႆႉတႄႉ လီၵူႈမဵဝ်း။ ပေႃးဝႃႈ 96 ၼႆႉၵေႃႈ လႆႈငိုၼ်းငၢႆႈၼႃႇ၊ 789 ၼႆႉၵေႃႈ လႆႈငိုၼ်းၵမ်းၼမ်ၼႃႇ လႆႈမႃးၼမ်။ 7887 ၵေႃႈ လႆႈငိုၼ်းၼမ်ၼႃႇ ပဵၼ်ၵူၼ်းမီးၼႃႇ။ ဢၼ်ၼႆႉ ၶႅမ်ႉဢဝ်ၶႃႈ။ ၼၢင်းသူၺ်ႇၼု မိူင်းပွၼ် 094 564 6893 ၼႃႇ။ ဢၼ်ၼႆႉ လီဢဝ်ၶႃႈ။ ဢၼ်ႁဝ်းၶႃႈႁဵၼ်းမႃးၼႆႉ ႁဝ်းၶႃႈႁဵၼ်းမႃး သြႃႇႁဝ်းႁဵၼ်းၼႆႉတႄႉ 68 ၼႆႉ 689 ၼႆႉ လီတႄႉတႄႉၶႃႈၼႃႇ ယႃႇပေၵူဝ်။ 689 ၼႆႉ လီတႄႉတႄႉ။ ႁဝ်းၶႃႈ ပီႈၼွင်ႉဢၼ်ယူႇၼႂ်းမိူင်းၶႄႇၼႆႉ ပိူၼ်ႈၸႂ်ႉ 68 ၼႆႉ တင်းမိူင်းၶဝ် ၵူၼ်းမီးၶဝ်ၼႆႉ ပိူၼ်ႈၸႂ်ႉၵူႈၵေႃႉ 68 ၼႆႉ 168 1688 ၼႃႇ 168 1688 1689 ၼႃႇ။ ပေႃးမီး 1688 ၼိုင်ႈၶႅၼ်းၵျႃႉၼႃႇ။ သူယႃႇပေဝူၼ်ႉၼမ်ဢႃႈ။ ပေႃးမီး 689 ၼႆႉ ယႃႇပေဝူၼ်ႉၼမ်ဢႃႈ။ သူၸဝ်ႈတိုၼ်းမီးငိုၼ်းၼမ်ဢႃႈ။ ပႂ်ႉတူၺ်းလႃႈၼႃႇ ပႂ်ႉတူၺ်းလႃႈ။ ပေႃးၸႂ်ႉတူၺ်းၼၼ်ႉ တေႁူႉဝႆႉဢၵျူဝ်း သူၸဝ်ႈတေႁၼ်ဢၵျူဝ်းၵူၺ်းၼႃႇ။ လီတႄႉတႄႉၶႃႈ။ 689 ၼႆႉ လီတႄႉတႄႉၶႃႈၼႃႇ။ 098 781 366 ၼႃႇ။ ဢၼ်ၼႆႉမၼ်းမီး 81 ဢႃႈ၊ ပေႃးမီး 81 ၼႆႉ 81 ၵေႃႈဢမ်ႇလီၼႃႇ၊ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ။ 0628538961 ၼႃႇ။ ဢၼ်ၼႆႉ မၼ်းပႆႇလီၶႃႈ ဢၼ်ၼႆႉတႄႉၼေႃႈ။ ပေႃးဝႃႈ လီၽွင်ႈ လီၽွင်ႈၼႆၵေႃႈ တွင်း ၵူၺ်းၵႃႈ ပေႃးဝႃႈဢၼ်လႂ်လီၼႆတႄႉ 62 မေႃဢုပ်ႇမေႃလၢတ်ႈ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ 62 ၼႆႉၼႃႇ။ 28 မီးငိုၼ်းၼမ်ၼႃႇ 28 ၼႆႉ မီးငိုၼ်းၼမ် မီးငိုၼ်းၼမ် မီးငိုၼ်း ပဵၼ်ၵူၼ်းမီးငိုၼ်းၼႃႇ 28 ၼႆႉ 28 82 ၼႆႉၼႃႇ။ ၵမ်းၼႆႉသမ်ႉ 85 ၼႆႉ 85 ၼႆႉ 85 ၼႆႉ တီႈလုင်းသြႃႇဝႃႈ မၼ်းလီမၢင် ပေႃးႁဝ်းမီးၵေႃႉႁၵ်ႉၼႃႇ ပေႃးႁဝ်းမီးၵေႃႉႁၵ်ႉ ပေႃးပိူၼ်ႈႁၵ်ႉႁဝ်း ပေႃးပိူၼ်ႈထွမ်ႇၵႂၢမ်းႁဝ်း မၼ်းၵေႃႈလီယူႇ။ ၵူၺ်းၵႃႈ ပေႃးပိူၼ်ႈဢမ်ႇထွမ်ႇၵႂၢမ်းႁဝ်း ပေႃးၼႆ မၼ်းၵႆႉပႅတ်ႈပိူၼ်ႈၼႃႇ 85 ၼႆႉၼႃႇ ၵႆႉပႅတ်ႈပိူၼ်ႈၼႃႇ။ လႄႈၵေႃႈ 53 ၼႆႉ ႁဵတ်းၵၢၼ်ၵျႃႉ မီးတပႄးၼမ်ၼႃႇ မီးဢမ်ႇၼၢတ်ႈ မီးဢမ်ႇၼၢတ်ႈ ဢၼ်ၼႆႉၵေႃႈၵျႃႉ။ ၵမ်းၼႆႉ 38 ၼႆႉ ႁဵတ်းသင်လႄႈ လုင်းသြႃႇဝႃႈ လႆႈသတိၼႆႉ 38 ၼႆႉ မၼ်းၵႆႉပဵၼ်ၵူၼ်းၸႂ်ဝႆးၶႃႈၼႃႇ ၸႂ်ဝႆးၼႃႇ 38 ၼႆႉ ပေႃးမီး 38 ၼႆႉ ၵႆႉၸႂ်ဝႆး ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၺ်းၵႃႈမီး 5 ၼႆႉ မီး 5 တေလႆႈမီး 5 ၸွမ်းၶႃႈ ပေႃးၸႂ်ႉ 38 ၼႆႉ ပေႃးမီး 38 ၵေႃႈ တေလႆႈမီးတူဝ် 5 ယူႇႁိမ်းၵမ်းလဵဝ် 5 ၼႆႉပဵၼ်သတိၼႃႇ။ ၵမ်းၼႆႉ 89 ၼႆႉၵေႃႈလီယူႇၼႃႇ မီးဢမ်ႇၼၢတ်ႈ မီးငိုၼ်းၼႃႇ မီးငိုၼ်းၵေႃႈမီးငိုၼ်းၼမ်ဢိူဝ်ႈ။ 96 ၼႆႉၵေႃႈလႆႈငိုၼ်းငၢႆႈၼႃႇ။ 61 ပဵၼ်ၵူၼ်းမီးပၵ်းပိူင်လီၼႃႇ။ 0639851915 ၼႃႇ။ ဢၼ်ၼႆႉတႄႉၵေႃႈ ၸႂ်ႉလႆႈၶႃႈၼႆႉတႄႉ။ ပေႃးမီး 51 51 ႁႂ်ႈၼႆတႄႉ ပေႃးႁိုင်မႃးတႄႉ လၵ်းလႅမ်ထူၼ်ႈၼၼ်ႉလႄႈ ႁႃတၢင်းႁူႉ ပဵၼ်ၵူၼ်းႁႃတၢင်းႁူႉ ပဵၼ်ၵူၼ်းႁႃတၢင်းႁူႉသႂ်ႇတူဝ် တႃႇသေႇၶႃႈ။ ပေႃးမီး 15 51 ၼႆႉၼႃႇ 51 ႁိုဝ်ဝႃႈ 15 ၼႆႉ 51 ၵေႃႈလႆႈ 15 ၵေႃႈလႆႈ ပဵၼ်ၵူၼ်းတီႈၵျိူၵ်ႈႁႃတၢင်းႁူႉသႂ်ႇတူဝ် ႁႃတၢင်းႁူႉတႃႇသေႇ ႁႃတၢင်းႁူႉတိၵ်းတိၵ်းၼၼ်ႉၼႃႇ လဵပ်ႈႁဵၼ်းတၢင်းႁူႉ ႁႃတၢင်းႁူႉ ပဵၼ်ၵူၼ်းမီးတၢင်းႁူႉၼမ်ၶိုၼ်ႈ ၵူႈပီ ၵူႈလိူၼ် ၵူႈဝၼ်း ၵူႈယၢမ်းဢႃႉၼႃႇ။ ၵေႃႉၼႆႉၼႆႉ 3 ၼမ်ၸႃႉ ပေႃး 3 ၼမ်ၼႆႉ ပဵၼ်ၵူၼ်းႁႅင်းယႂ်ႇၼႃႇ ပဵၼ်ၵူၼ်းႁႅင်းယႂ်ႇ ၼၼ်ႉလီယူႇ။ 633463915 ၼႃႇ။ ပေႃး 3 ၼမ်ၼႆႉ ပဵၼ်ၵူၼ်းမီးႁႅင်း ႁႅင်းယႂ်ႇၼႃႇ။ 094638878851 ၼႃႇ ၵေႃႈၸႂ်ႉလႆႈယူႇ။ တီႈဝၢင်းၸႂ်ႉလႆႈၼႆႉ ပေႃးဝႃႈမီးတူဝ် 51 ၼၼ်ႉမႃးၸွႆႈၼႃႇ။ 5 ၼႆႉၵေႃႈလီ 51 ၵေႃႈလီ မၼ်းပဵၼ် ပေႃးပဵၼ်ၵႃးၵေႃႈ ပဵၼ်ပလိၵ်ႈၼၼ်ႉၼႃႇ။ ပေႃးပဵၼ်ၵႃးၵေႃႈ ပဵၼ်ပလိၵ်ႈ မီးပလိၵ်ႈလီၼႆႉ ပလိၵ်ႈလီ ပေႃးပိူၼ်ႈတေႁေႃႈၵႃးၼႆႉ ၸွမ်းထၢမ် ပလိၵ်ႈတွင်ႈလီႁႃႉၼႆႉ ပေႃးပလိၵ်ႈလီၼႆႉ ပေႃးၵႂႃႇဝႆးဝႆး ပေႃးၶႂ်ႈၵိုတ်းၵေႃႈလႆႈၵမ်းလဵဝ် ပေႃးလူင်းလွႆၵေႃႈ ပေႃးၶႂ်ႈၵိုတ်းၵေႃႈလႆႈၵူႈတီႈဢႃႉ ပေႃးမီးပလိၵ်ႈလီၼႆႉ ပလိၵ်ႈၼႆႉ ၵႂၢမ်းထႆးတႄႉ ပိူၼ်ႈႁွင်ႉ เบรก ၼႃႇ ၵႂၢမ်းထႆးၵေႃႈႁွင်ႉ เบรก ပေႃးတေၶီႇလူတ်ႉၼႆႉ เบรก ၸွင်ႇလီႁႃႉၼႆႉ เบรก လီဢိူဝ်ႈၼႆႉ ၵႂႃႇၼႃႇ။ 5 ၼႆႉ ပွင်ႇဝႃႈ သတိၼႃႇ။ 5 ၼႆႉ ပွင်ႇဝႃႈ သတိ။ 5 ၼႆႉ မီးသတိၶႃႈ။ ပေႃးမီး 5 ႁႂ်ႈတူဝ်ၵေႃႈ မီးသတိၼႃႇ၊ မီးသတိၼႃႇ၊ မီးသတိ ဝီႇရိယ ၼၼ်ႉၼႃႇၼေႃႈ။ ၵႂၢမ်းတႆး ပိူၼ်ႈဝႃႈ သတိ ဝီႇရိယ ၼႃႇ။ 062796864 ၼႃႇ။ 27 ၼႆႉ မၼ်းမီးငိုၼ်းၼႃႇ ပိူၼ်ႈဝႃႈၼၼ်ၼႃႇ။ 27 ၼႆႉၼႃႇ၊ 27 ၼႆႉ မၼ်းမီးငိုၼ်း။ ဢၼ်ၼႆႉ ထၢမ်ထႅင်ႈၵမ်းမႃးၼႃႇ။ 88 မၼ်းမီးသၢမ် လၢႆလၢႆ သၢမ်တူဝ်ၼႃႇ။ ပဵၼ်ၵူၼ်းႁႅင်းယႂ်ႇၼႃႇ ပေႃးပဵၼ်ၵူၼ်းၸၢႆးၼႃႇ ၵႄႈၼႃႇ။ 0646459939 ၼႃႇ။ ဢၼ်ၼႆႉၶႅမ်ႉၵၼ်ၼေႃႈ။ ဢၼ်ၼႆႉတႄႉ ၶႅမ်ႉတႄႉၶႃႈၼႆႉ ၶႅမ်ႉတႄႉတႄႉ ၶႅမ်ႉၵေႃႈၶႅမ်ႉ လီၵေႃႈလီ ဢၼ်ၼႆႉတႄႉၼႃႇ။ မီးငိုၼ်းၵေႃႈမီးဢႃႉၼေႃႈ။ 082-193-5801 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈ။ 062-536-9218 ဢၼ်ၼႆႉၵေႃႈမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 082-719-4011 ဢၼ်ၼႆႉၵေႃႈမၼ်းလီၶႃႈ ဢဝ်ပႅတ်ႈႁႂ်ႈ။ 094-638-8785-1။ ပေႃးမီးငိုၼ်းၵေႃႈ သိုဝ်ႉၶႅမ်ႉၶႅမ်ႉႁႃႉ၊ ပေႃးမီးငိုၼ်းၼႃႇ သိုဝ်ႉၶႅမ်ႉၶႅမ်ႉၸႂ်ႉ။ ပေႃးဝႃႈ ငိုၼ်းတိုၵ်ႉၵႄႇၼႃႇၶႃႈၼႆၵေႃႈ ၸႂ်ႉၵႂႃႇၸိူင်ႉၼႆၵွၼ်ႇၼႃႇ၊ ၸႂ်ႉၵႂႃႇၸိူင်ႉၼႆ။ ပေႃးဝႃႈမီးငိုၼ်းၼမ်မႃးၵေႃႈ သိုဝ်ႉၶႅမ်ႉၶႅမ်ႉၼႃႇ။ ၶိူဝ်းလွႆ ပီႈသွင်မူးၼႃႇ။ ပဵၼ်ၵူၼ်းၸၢႆးယူႇဝႃႈၼၼ်တႄႉ ၵျႃႉဝႃႈ ၼမ်ႇပၢတ်ႈၽူင်းမီး 51 ၼႃႇ 15 ၼႃႇ ၵျႃႉၼႃႇ။ ပဵၼ်ၵူၼ်းမီးပိင်ႇၺႃႇ 51 ၼႆႉ ႁႃတၢင်းႁူႉတိၵ်းတိၵ်းဢႃႉၼႃႇ။ ႁႃတၢင်းႁူႉတိၵ်းတိၵ်း မၼ်းလီၶႃႈ ၸႂ်ႉလႆႈ။ ဢၼ်ၼႆႉတႄႉ ဢမ်ႇလီ ဢၼ်ၼႆႉၶႃႈ ဢၼ်ၼႆႉၼႆႉ 099-150-4374 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ 3773 ၼႆႉ ၵႆႉၺႃးၽေးၼႃႇ ၽေးၼမ်ႉမႆႈၾႆးမႆႈ ၽေးလူတ်ႉၽေးၵႃးၼႃႇ ၵႃးၽႃႇလူတ်ႉၽႃႇၼႃႇ ၺႃးၽေးၼမ်ၼႃႇ။ 37 ၼႆႉတႄႉ ပဵၼ်ၸႂ်ႈ ၵေႃႈ ပေႃးၸူမ်းပႆႇၺႃးၽေးၵေႃႈ မၼ်းပဵၼ်ၵူၼ်းတုၵ်ႉၶၼၼ်ႉၼႃႇၼေႃႈ တုၵ်ႉၶတူဝ် တုၵ်ႉၶၸႂ်ၼၼ်ႉၼႃႇၼေႃႈ။ ၵျေႃႇၼႃႇ ၼွင်ႉႁၢင်ႈၼႆႉ ၼွင်ႉ ဢၼ် 086-505-1179 ၼႃႇ။ လီၶႃႈ ဢဝ်ပႅတ်ႈႁႂ်ႈၼႃႇ။ ႁူမ်ႈႁႅင်းႁၵ်ႉ ႁၵ်ႉၶိူဝ်းတႆးၼႆဝႃႈ။ ပေႃးမီး 27 တႄႉ မၼ်းလီ၊ 27 37 တႄႉ မၼ်းလီၼႃႇ၊ 67 ၵေႃႈ မၼ်းလီၼႃႇ။ 094-582-9869 ၼႃႇ။ ၵေႃႈ ၸူမ်းပႆႇမီးငိုၼ်းၵေႃႈ ၸႂ်ႉၸိူင်ႉၼႆၵွၼ်ႇၼႃႇ။ ၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်း၊ ပေႃးမီးငိုၼ်းၵေႃႈ မႃးသိုဝ်ႉဢၼ်လီလီမၼ်းၼႃႇ။ မၼ်း ဢၼ်သူၸဝ်ႈၸႂ်ႉၼႆႉ မၼ်းလီၽွင်ႈ ဢမ်ႇလီၽွင်ႈၼၼ်ႉၼႃႇ။ ၼုင်ႈၸႂ်ဝႃႈ ႁႂ်ႈသူၸဝ်ႈၸႂ်ႉဢၼ်ၼႆႉၵွၼ်ႇ၊ ၸႂ်ႉႁႂ်ႈမီးငိုၼ်းၵွၼ်ႇ။ ၵူၺ်းၵႃႈ ပေႃးဝႃႈ ၶႂ်ႈလႆႈၵမ်းလဵဝ် ၶႂ်ႈမီးငိုၼ်းၵမ်းလဵဝ် ၶႂ်ႈၸႂ်ႉဢၼ်လီလီၵမ်းလဵဝ်ၼႆၵေႃႈ မႃးႁႃလုင်းသြႃႇၼႃႇ လႅၵ်ႈဢဝ် ဢဝ်ဢၼ်မႂ်ႇမိူဝ်း ဢဝ်ဢၼ်ၵဝ်ႇၵႅတ်ႇပႅတ်ႈႁႂ်ႈၼႃႇ ၵႅတ်ႇပႅတ်ႈဢၼ်ၵဝ်ႇ ဢဝ်ဢၼ်မႂ်ႇသႂ်ႇမိူဝ်း ပေႃးၶႂ်ႈလီၵမ်းလဵဝ်ၵေႃႈ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်ဢိတ်းၼိုင်ႈၶႃႈ။ 099-296-3469 ဢၼ်ၼႆႉလီၶႃႈၼႃႇ လီ လီ။ ဢၼ်တီႈလၢတ်ႈၼႆႉ တီႈပွင်ႇၼႃႇ 099 ၼႆႉ 99 ၼႆႉ ပဵၼ်ၵူၼ်းတီႈမီး ၵူၼ်းတီႈဝူၼ်ႉလႆႈ ၸဵၼ်းၸႃးလႆႈ ဢၼ် မဵဝ်းဢၼ်ၵူၼ်းႁၼ်ၼၼ်ႉၵႃႈၼႃႇ မဵဝ်းဢၼ်ၵူၼ်းႁၼ်။ တႄႇပေႃးၵူၼ်းဢၼ်မီး 99 ၼႆႉ မၼ်းၵႆႉႁၼ်ၼႃႇ မၼ်းႁၼ်ထူးထူးသၢၼ်းသၢၼ်း မၼ်းပဵၼ်လွင်ႈလီၵႃႈၼႃႇ။ 92 ၼႆႉၵေႃႈ ႁဵတ်းၽၵ်းဝၢၼ် ႁုင်ၶႃႈ ႁုင်ၽၵ်းၵေႃႈဝၢၼ် ႁဵတ်းၵၢၼ်ၵေႃႈၶႅမ်ႉဢႃႉ 92 ၼႆႉၼႃႇ။ ၵမ်းၼႆႉ 29 ၼႆႉ မိူၼ်ၵၼ်ၼႃႇ ႁဵတ်းၽၵ်းဝၢၼ် ႁွႆးမိုဝ်းၵေႃႈၶႅမ်ႉ။ 96 ၼၼ်ႉ လႆႈငိုၼ်းလီၶႃႈ 96 ၼႆႉ။ 6336 ၼႆႉ တၢင်းႁၵ်ႉလီ ငိုၼ်းလီၼႆၶႃႈ။ ၵမ်းၼႆႉ 3443 ၼႆႉ ဝႆႉသတိ လွင်ႈသူပ်းၵႂၢမ်းၼႆႉ လႆႈသတိ လွင်ႈသူပ်းၵႂၢမ်း။ ၵမ်းၼႆႉ 46 ဢၼ်ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ ၵမ်းၼႆႉ 69 ၼႃႇ 69 ၼႆႉ လႆႈငိုၼ်းလီၼႃႇ။ ဢၼ်မိူဝ်ႈၵႆႈလၢတ်ႈၼၼ်ႉၼႃႇ ငိုၼ်းၸၢႆႇဢမ်ႇသဵင်ႈလႄႈၼႃႇ။ ပေႃးၸၢႆႇမႃးၶိုၼ်း ပေႃးၸၢႆႇမႃးၶိုၼ်းၼႆႉ ပေႃးၽႂ်ႁႃငိုၼ်း ၵူႈဝၼ်း ၵူႈဝၼ်းၼၼ်ႉၼႃႇ လူဝ်ႇမီး 969 ၼႂ်းမၢႆၽူင်းၼႃႇ။ ႁႃငိုၼ်းၵူႈဝၼ်း ၵူႈဝၼ်း မၼ်းလူဝ်ႇလႆႈငိုၼ်းၵူႈဝၼ်းၼႃႇ ၵူၼ်းၸိူဝ်းၼၼ်ႉၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းၵိၼ်ငိုၼ်းလိူၼ် 1 လိူၼ်မၼ်းမႃးၼိုင်ႈပွၵ်ႈ 1 လိူၼ်မၼ်းမႃးၼိုင်ႈပွၵ်ႈ ၸိူဝ်းၼၼ်ႉတႄႉ သူၸဝ်ႈၸႂ်ႉမၢႆၽူင်း ဢၼ်ယူႇလီၵိၼ်ဝၢၼ်ႁေ မဵတ်ႉတႃႇလီႁေၵေႃႈလႆႈဝႃႈၼႃႇ။ တႄႇပေႃးၵူၼ်းဢၼ်လူဝ်ႇလႆႈငိုၼ်းၵူႈဝၼ်းၼၼ်ႉၵႃႈ မိူၼ်ၸိူင်ႉၶၢႆသူမ်ႈတမ်ႁႃႉ ၶၢႆၶဝ်ႈၶူဝ်ႈႁႃႉ ၶၢႆၶဝ်ႈသွႆးႁႃႉ ၶၢႆထူဝ်ႇၽူႈႁႃႉ မၼ်းၶၢႆတၢင်းၵိၼ်တၢင်းယမ်ႉႁႃႉ ၸိူဝ်းၼႆႉ ၼၼ်ႉၼႃႇ လူဝ်ႇမီး 69 969 ၼႃႇ မၼ်းလူဝ်ႇလႆႈငိုၼ်းၵူႈဝၼ်း ႁႂ်ႈမၼ်းလႆႈလီၼႃႇ ငိုၼ်းလႆႈလီၼႃႇ မၼ်းပဵၼ်ၸိူင်ႉၼၼ်။ ပေႃးပဵၼ်ၵူၼ်းႁဵတ်းၵၢၼ်ၵိၼ်ငိုၼ်းလိူၼ်ၼႆႉ ၸႂ်ႉဢၼ်လွတ်ႈၽေးႁေ ပိူၼ်ႈႁၵ်ႉႁေၵေႃႈလႆႈဝႃႈ။ 0863771926 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈ 0943897962 9889 ၼႆႉၵေႃႈ မီးငိုၼ်းၼမ်ၼႃႇ။ ၵူၺ်းၼႃႇ 7997 ၼႆႉ ပေႃးပဵၼ်ၵူၼ်းၶၢႆၽႃႇရႃႇလီ ၶၢႆၽႃႇရႃႇၼႆႉ ၶၢႆၶူဝ်းသွင်ႇၼႆႉ ၶၢႆလၵ်ႉၽွႆးၼႆႉ ၸိူဝ်းၼၼ်ႉၼႃႇ 9779 ၼႆႉ ၶၢႆလီ။ ၶၢႆႁၢင်ႈၸဝ်ႈထွတ်ႈၸဝ်ႈမျၢတ်ႈႁႃႉ ၶၢႆႁၢင်ႈၶုၼ်ၽီၶုၼ်သၢင်ႁႃႉၼႃႇ ၶၢႆႁၢင်ႈၵူႈမဵဝ်းၵူႈမဵဝ်းၼၼ်ႉၼႃႇ ၶၢႆၶူဝ်းသွင်ႇ ပေႃးႁွင်ႉၸိူဝ်းၼၼ်ႉၼႃႇၼေႃႈ ၼၼ်ႉၼႃႇ ပေႃးမီး 9779 ၼၼ်ႉ ၶၢႆလီ။ ပေႃးပဵၼ်ၵူၼ်းႁိူၼ်းၸႂ်ႉ သမ်ႉပဵၼ်ႁိုဝ်လႃႇၼႆႉၼႃႇ ပေႃးပဵၼ်ၵူၼ်းယူဝ်းယူဝ်းၸႂ်ႉသမ်ႉ 9779 ၼႆႉ ၼႃႈၵၢၼ်တႃငၢၼ်းၵေႃႈၵျၢဝ်ႉ လွင်ႈငိုၼ်းၵေႃႈၵျၢဝ်ႉ ၵူၺ်းၵႃႈမၼ်းမီးမဵတ်ႉတႃႇ ပေႃးမီးမဵတ်ႉတႃႇႁႂ်ႈၵႂႃႇလႄႈၼႆႉ မိူၼ်ၼၼ်ႁဝ်းႁဵတ်းၽၵ်းဢမ်ႇသႂ်ႇၵိူဝ်ၼၼ်ႉၼႃႇ ၽၵ်းၼႆႉပေႃးဢမ်ႇသႂ်ႇၵိူဝ်ၼႆႉ မၼ်းၵိၼ်ဝၢၼ် မၼ်းတွင်ႈမီးၵိူဝ်ၼႃႇ ႁႂ်ႈၵိူဝ်ပေႃးလီပေႃးလီ တိုၵ်ႉမႅၼ်ႈဢဝ်ၼၼ်ႉၼႃႇ ၸင်ႇၵွႆႈဝၢၼ်။ မၢႆၽူင်းၵေႃႈမိူၼ်ၵၼ်ၼႃႇ ပေႃးႁဝ်းမီးမဵဝ်းလဵဝ်ၼႆႉၼႆႉ မၼ်းလီ မၼ်းၸင်ႇဝႃႈ ဢၼ်လႂ်လီပိူၼ်ႈ တူဝ် 9 ၼႆႉၼေႃႈ 9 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 ၼႆႉ 10 တူဝ်ၼႆႉ လီၶႃႈ လီၼႃႇ ပေႃးမီးၼမ်ၼႃႇ မၼ်းလီ။ ပေႃးပဵၼ် 9 ၼႆႉၵေႃႈ ပေႃးၵႂႃႇတိူဝ်ႉသႂ်ႇသင်ၼႆ ႁႅင်းၶိုၼ်ႈမႃးထႅင်ႈသၢမ်မဵဝ်းၶႃႈၼႃႇ ႁႅင်းၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ ပေႃး 9 ၼႆႉ လၢတ်ႈၼႄပုင်ႇမၢင်ဝႃႈ ဢုပမႃႇ 9 ၼႆႉပဵၼ်လွင်ႈလီ ပေႃးၵႂႃႇတိူဝ်ႉသႂ်ႇ မဵဝ်းဢမ်ႇလီၼၼ်ႉ မၼ်းတူဝ်ႈၶိုၼ်ႈမႃးထႅင်ႈသၢမ်ပုၼ်ႈၶႃႈ ႁႅင်းၼႆႉ။ ပေႃးၵႂႃႇယူႇၵပ်းတူဝ်ၼိုင်ႈၼႆၵေႃႈ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း ပွင်ႇဝႃႈ သၢႆလႅင်း။ ပေႃး 1 ႁႂ်ႈ 9 ယူႇၸွမ်းၵၼ်ၼႆၵေႃႈ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းမီးတႆးၵေႃႉၼမ် ပိူၼ်ႈႁူႉၸၵ်းငၢႆႈ ပဵၼ်ၸိူင်ႉၼၼ်။ ပေႃးဝႃႈ 9 ၼႆႉၵေႃႈ ယူႇၵပ်း 7 ၼႆၵေႃႈ 7 ၼႆႉ မၼ်းပဵၼ်တူဝ်တီႈမၼ်းမီးမဵတ်ႉတႃႇၶႃႈၼႃႇ၊ မၼ်းမီးမဵတ်ႉတႃႇၼႃႇ၊ မဵတ်ႉတႃႇမီး 7 ၼႆႉ။ ၵူၺ်းၵႃႈ ၼႂ်းၼမ်ႇပၢတ်ႈၽူင်းၼႆႉတႄႉ 7 ၼႆႉၵေႃႈ လူဝ်ႇမီးယူႇ လူဝ်ႇမီးယူႇတူဝ်။ ပေႃးဢမ်ႇမီး 7 ၼႆႉ ၶၢၼ်ႉၼႃႇ ၵူၼ်းၼႆႉၼႃႇ ပဵၼ်ၵူၼ်းၶီႈပွင်ႉ ဢႅပ်ႉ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 ၼႃႇ ၶီႈပွင်ႉၶီႈၼႄးပိူၼ်ႈ တူဝ်တႄႉဢမ်ႇႁဵတ်း သူပ်းယွႆႈၼႃႇ ပေႃးမီး 7။ ပေႃးမီး 7 ၼႆႉ တႄႉလုၵ်ႉႁဵတ်းမူတ်းဢႃႇ ၵၢၼ်ငၢၼ်း ဢၼ်လူဝ်ႇႁဵတ်းၼႆႉ ပေႃးပဵၼ် 71 ၼႆႉ မၼ်းႁဵတ်းၼမ် ပဵၼ်ၵူၼ်းတီႈႁဵတ်းၵၢၼ်ၼႂ်း ဢၼ်ၵူၼ်းယူႇၸွမ်းၼႆႉၵျေႃႇၼႃႇ မၼ်းႁဵတ်းၵူႈမဵဝ်း ၵၢၼ်ငၢၼ်း ၵၢၼ်လဵၵ်ႉ ၵၢၼ်ယႂ်ႇ ၵၢၼ်ယၢပ်ႇ ၵၢၼ်ၼၵ်း မၼ်းႁဵတ်းၵူႈမဵဝ်းၼႃႇ 71 ၵေႃႈ ပေႃးမီး 7 ၼႆႉၼႃႇ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ဢၼ်လၢၼ်ႉတီႈပိူၼ်ႈပိုတ်ႇ လၢၼ်ႉဢၼ်ပိူၼ်ႈၽုၺ်ႇ 24 ၸူဝ်ႈမူင်းၼၼ်ႉၼႃႇ၊ လၢၼ်ႉဢၼ်ပိူၼ်ႈၽုၺ်ႇ 24 ၸူဝ်ႈမူင်း တင်းဝၼ်းတင်းၶိုၼ်း မၼ်းပိၵ်ႉႁႂ်ႈပွၵ်ႈၼႃႇ၊ လၢၼ်ႉမဵဝ်းၼၼ်ႉ ပိူၼ်ႈႁဵတ်းတူဝ် 7 ဝႆႉ။ ပေႃးၵႂၢမ်းထႆးၼႆႉ ၶဝ်ႁွင်ႉဝႃႈ သႅဝႅၼ်ႉ ၼႆၼႆႉ။ ပေႃးဝႃႈ သႅဝႅၼ်ႉ ၼႆၼႆႉ ႁူႉၵူႈၵေႃႉ ၵူၼ်းထႆးၼႆႉ ၵႂႃႇသိုဝ်ႉလႆႈၵူႈၶိင်ႇၼႃႇ ၵၢင်ဝၼ်းၵၢင်ၶိုၼ်း 24 ၸူဝ်ႈမူင်းၼႆႉ ၶဝ်ၶၢႆတႃႇသေႇ။ ၼၼ်ႉၶဝ်ႁဵတ်းတူဝ်ၸဵတ်းဝႆႉၶႃႈၼႆႉ တီႈၽၵ်းတူ။ ပေႃးဝႃႈ လၢၼ်ႉႁၢင်ႈဢႃႈၼႆႉ လၢၼ်ႉသႅဝႅၼ်ႉၼႆႉ ၵႂႃႇလႆႈတႃႇသေႇ ပိူၼ်ႈၼွၼ်း တင်းဝၼ်းတင်းၶိုၼ်း။ ပေႃးတူဝ်ၸဵတ်းၼႆႉ ပွင်ႇဝႃႈၵႆႉ။ ပေႃးမီးၼမ်ၼႃႇၵေႃႈ ဢမ်ႇလီၵေႃႈ ၸဵတ်းၼႆႉ ပေႃးမီးႁေ ပေႃးၼမ်ၼႃႇၼႆ ၵူၼ်းၵေႃႉၼၼ်ႉ သမ်ႉပဵၼ်ၵူၼ်းဝူၼ်ႉၼမ်ၼႃႇ ၼွၼ်းလပ်းၼႃႇ။ တူဝ်လႂ်ၵေႃႈယဝ်ႉ ပေႃးမီးၼမ်မၼ်းလီ။ တူဝ်ၼိုင်ႈၼႆႉၼႃႇ ပေႃးပဵၼ်တူဝ်ၼိုင်ႈလၢႆလၢႆ ပဵၼ်သၢႆလႅင်းၼႆၼေႃႈ ပေႃးၼိုင်ႈၼမ်ၵေႃႈဢမ်ႇလီ။ တူဝ်သွင်ၼႆႉ ပဵၼ်တၢင်းႁၵ်ႉလႄႈၵၢၼ်ငိုၼ်းလီ တၢင်းႁၵ်ႉလီ ၵၢၼ်ငိုၼ်းလီၼေႃႈ တူဝ်သွင်ၼႆႉ။ ၵူၺ်းၵႃႈ ပေႃးသွင်မီးၼမ်ၼႆၵေႃႈ သမ်ႉၵၢႆပဵၼ်ၵူၼ်းတီႈၶီႈႁႆႈၼႃႇ ဢီႈသင်ၵေႃႈႁႆႈ ဢီႈသင်ၵေႃႈႁႆႈၼႃႇ ပဵၼ်ၸိူင်ႉၼၼ်မၼ်းလီ။ တူဝ်သၢမ်ၼႆႉ ပေႃးမီးၼမ်ၼႃႇၼႃႇ ပေႃးမီးပေႃးလီ ပေႃးလီၵေႃႈ တူဝ်သၢမ်ၼႆႉ ပွင်ႇဝႃႈ ပေႉပိူၼ်ႈမီးႁႅင်း။ တႄႇပေႃးၼမ်ၼႃႇၵေႃႈ သမ်ႉပဵၼ်ၵူၼ်းတီႈ ၵႂႃႇတီပိူၼ်ႈၼႃႇ ၵႂႃႇတွႆႇပိူၼ်ႈ ၵႂႃႇတီပိူၼ်ႈၼႃႇ ထုပ်ႉပိူၼ်ႈ ပေႃႉပိူၼ်ႈၼႆၼႃႇ။ ဢီႈသင်ၵေႃႈယဝ်ႉ မၼ်းလူဝ်ႇမီး မွၵ်ႈတူဝ်သွင်တူဝ် မွၵ်ႈတူဝ်သွင်တူဝ်ၵႂႃႇ မၼ်းတေၶႅမ်ႉ။ ပေႃးမႅၼ်ႈၵၼ်ၼႃႇ ပေႃးမၼ်းမႅၼ်ႈၵၼ်ၼႆတႄႉ မၼ်းလီၼႃႇ။ တူၺ်းထႅင်ႈၵေႃႉ 0943897962 ဢၼ်ၼႆႉတူၺ်းမႃးၵႂႃႇၼေႃႈ။ 62 ၼႆႉတႄႉ ၶႅမ်ႉမိူဝ်ႈ မေႃလၢတ်ႈမေႃၸႃၼႃႇ 62 ၼႆႉ။ 0946157752 ၼႃႇ။ ၼႆႉၵေႃႈ ၸႂ်ႉလႆႈၵွၼ်ႇၼႃႇ။ 0946135387 ၼႃႇ။ မီး 13 ၼေႃႈ၊ ပေႃးမီး 13 တႄႉ ၶႅမ်ႉဢႃႈ။ 13 ၼႆႉ တီႈပွင်ႇတေဝႃႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵႅမ် မၼ်းမီးလၢပ်ႈၼႆဝႃႈ 13 ၼႆႉၼႃႇ။ ၵေႃႈလႆႈသတိသူပ်းၵႂၢမ်းၸွမ်းၼႃႇ။ 094939929 ၼႆႉ ဢၼ်ၼႆႉ ၶႅမ်ႉၵူႈတူဝ်ၼႃႇ ၼႃႇ။ တေလၢတ်ႈၼႄတီႈပွင်ႇႁႄႉ 949 ၼႆႉၼႃႇ ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်းသႅဝ်းၼႃႇ 949 ၼႆႉ လႅတ်းၼႃႇ လႅတ်းၵူႈမဵဝ်းဢႃႈ။ တၢင်းလၢတ်ႈၵေႃႈလႅတ်း တၢင်းႁဵတ်းၵေႃႈလႅတ်း ပိင်ႇၺႃႇၵေႃႈလႅတ်း ဢွၵ်းဢေႃၵေႃႈလႅတ်း။ ပိူၼ်ႈသိုဝ်ႉၽူင်းမႂ်ႇမႃး ပိူၼ်ႈတမ်ႈပႆႇမေႃ မၼ်းပေႃးမေႃၵူႈမဵဝ်းဢႃႈၼႃႇ။ လွင်ႈလဵၼ်ႈၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ မိူၼ်ၸိူင်ႉၶွမ်ႇပိဝ်ႇတႃႇႁႃႉၼႃႇ ၽူင်းႁႃႉ ၸိူဝ်းၼႆႉ မၼ်းလႅတ်းၵူႈမဵဝ်းဢႃႈ။ 9449 ၼႆႉ လႅတ်းၼႃႇ။ ၵမ်းၼႆႉ 9339 ၼႆႉ သမ်ႉႁဵတ်းသင်ၵေႃႈ ပေႉပိူၼ်ႈၼႃႇ 9339 ၼႆႉၼႃႇ။ ၵမ်းၼႆႉ 9229 ၼႆႉ လီႁၵ်ႉၼႃႇ 9229 ၼႆႉ လီႁၵ်ႉၵေႃႈလီႁၵ်ႉ မေႃၵေႃႈမေႃၵပ်းသိုပ်ႇပိူၼ်ႈ ယဝ်ႉၵေႃႈမီးငိုၼ်းၼႃႇ။ မၼ်းၵေႃႈလီယူႇၼႆတႄႉ။ ၵေႃႉၼႆႉ လႆႈငိုၼ်းၼမ်မႃးၼႆ ၵေႃႉၼႆႉ လႆႈငိုၼ်းၼမ်မႃးၼႆ 092 515 8 515 ၵေႃႈ 7824 ဝႃႈ။ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးပိင်ႇၺႃႇၼႃႇ။ ယဝ်ႉၵေႃႈ တီႈဝႃႈမီးပိင်ႇၺႃႇၼႆႉၵေႃႈ 515 ၼၼ်ႉၼႃႇ မီးပိင်ႇၺႃႇ။ တီႈဝႃႈၸႂ်လီၼႆႉၵေႃႈ ၸႂ်လီၼႃႇ 55 ၼႆႉ ၸႂ်လီၼႃႇ ပဵၼ်ၵူၼ်းၸႂ်လီ။ ပေႃးပိူၼ်ႈတုၵ်ႉၶၵေႃႈ ၸွႆႈၵမ်းလဵဝ်။ ပေႃးမီးငိုၼ်းၼႆ မၼ်းၸၢႆႇၵေႃႈ ပၼ်ပိူၼ်ႈၸၢႆႇၼႃႇ။ ပေႃးမီးတၢင်းၵိၼ် မၼ်းၵိၼ် ပၼ်ပိူၼ်ႈၵိၼ်ၼႃႇ။ 55 ၼႆႉ ၸႂ်လီၼႃႇ။ ၵမ်းၼႆႉႁႃႉ 7887 ၼႆႉ ပဵၼ်ၵူၼ်းမီးငိုၼ်းၼမ်ၼႃႇ 78 ၼႆႉၼႃႇ။ ၵမ်းၼႆႉ မီးငိုၼ်းၼမ်တႄႉတႄႉသမ်ႉ 782 ၶႃႈ။ 782 ၼႆႉ မီးငိုၼ်းၼမ်တႄႉ မၼ်းလႄႈၼႃႇ 782 ၼႆႉ။ ၵမ်းၼႆႉသမ်ႉ ထႅင်ႈၵွၼ်ႈၼမ် 824 ၼႆႉ ငိုၼ်းၼမ်ၸႃႉၼႃႇ။ ၵေႃႉၼႆႉ ၶႅမ်ႉၸႃႉၼႆႉၼႃႇ။ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ။ ၵေႃႉၼႆႉသမ်ႉ 0863771936 မၼ်းမီး 37 ၼႃႇ၊ ပေႃးမီး 37 ပဵၼ်ၸႂ်ႉ ဢဝ် 8 ႁႂ်ႈ၊ ပေႃးမီး 37 ႁႂ်ႈပဵၼ်ၸႂ်ႉ ဢဝ် 8 ႁႂ်ႈ။ ယိင်းတႆးၼႃႇ ယိင်းတႆး။ 0945719121၊ ဢမ်ႇလီၶႃႈ ဢမ်ႇလီ။ 1221 ၼႆႉ ပိူၼ်ႈၸႂ်ႉႁႂ်ႈ ဢဝ် 8 ႁႂ်ႈ မၼ်းဢမ်ႇလီၶႃႈၼႃႇ ဢမ်ႇလီ။ ပေႃးဝႃႈ 1221 ၼႆႉ ပဵၼ်ၵူၼ်းၵေႃႉလဵဝ် ပဵၼ်ၸႂ် ပိူၼ်ႈယူႇၸမ်ႁႂ်ႈလၢမ်းဢမ်ႇလႆႈၼႃႇ။ မၼ်းဢမ်ႇၼႄႉဢမ်ႇၼွၼ်းၼႃႇၶႃႈၼေႃႈ။ တႄႇဝႃႈ ပိူၼ်ႈဢမ်ႇလီၸႂ်ႉ 1221 ၼႆႉ ယႃႇပေၸႂ်ႉလႃးလႃးၼႃႇ။ မၼ်းပဵၼ်ၵူၼ်း မၼ်းဢမ်ႇၼႄႉဢမ်ႇၼွၼ်းၼႃႇ။ မၼ်း ပေႃးၵႂၢမ်းတႆးတင်းမိူင်းႁဝ်းလႄႈ ပိူၼ်ႈဝႃႈ မၼ်းဢမ်ႇသေၶႃႈႁႂ်ႈမဵဝ်းဢေႃႈၼႃႇ။ ၵႂၢမ်းလၢတ်ႈၵေႃႈ ဢမ်ႇသေၶႃႈ၊ တၢင်းႁဵတ်းၵေႃႈ ဢမ်ႇသေၶႃႈ၊ ၸႂ်ၵေႃႈ ၼိုင်ႈဝၼ်းပဵၼ်သွင်မဵဝ်းသၢမ်မဵဝ်းဝႆႉ ဝႃႈၼၼ်ၼႃႇ။ ပိူၼ်ႈၸႂ်ႉ 1221 ၼႆႉ ပိူၼ်ႈၸႂ်ႉၼႃႇ။ ဢၼ်ၼႆႉ 0634050234 ဢၼ်ၼႆႉၵေႃႈ ပိူၼ်ႈၸႂ်ႉ ပိူၼ်ႈၸႂ်ႉ ဢဝ် 8 ႁႂ်ႈၶႃႈၼႃႇ မၼ်းလီ။ 0634050 ဢၼ်ၼႆႉၵေႃႈ ဢမ်ႇလီၶႃႈၼႃႇ။ 4050234 ဢၼ်ၼႆႉ ဢမ်ႇလီ ဢဝ် 8 ႁႂ်ႈ။ 06228715639 ဢၼ်ၼႆႉ ၶႅမ်ႉၵႄႈ။ ဢၼ်ၼႆႉၵေႃႈ မိူၼ်ၵေႃႉမိူဝ်ႈၵႆႈဢႃႉ 6226 မေႃလၢတ်ႈမေႃၸႃ၊ 28 ပဵၼ်ၵူၼ်းၸႂ်ၵႂၢင်ႈ လႄႈၵေႃႈ မီးငိုၼ်းၼမ်၊ 287 ၼႆႉၵေႃႈ မီးငိုၼ်းၼမ်ၼႃႇ။ ၵႂႃႇပႅတ်ႈယဝ်ႉဝႃႈ ဢမ်ႇတၼ်းထွမ်ႇ ဢမ်ႇတၼ်းထွမ်ႇ။ 09475752956 ၼႃႇ။ မၼ်းမီး 27 ဢေႃႈ၊ ပေႃးမီး 27 ပိူၼ်ႈၸႂ်ႉၼႃႇ။ 0822772758118 ဢၼ်ၼႆႉၵေႃႈ ဢမ်ႇလီၶႃႈ၊ 181 ၵေႃႈ ဢမ်ႇလီ၊ 27 ၵေႃႈ ဢမ်ႇလီ။ 0996868995 ဢၼ်ၼႆႉ ၶႅမ်ႉတႄႉတႄႉၼႃႇ။ ယုမ်ႇပႃႇသႃႇလႃႉ၊ ပေႃးမီး 689 ၼႆႉ လီတႄႉတႄႉၼႃႇ။ တၢင်းႁၵ်ႉၵေႃႈလီ၊ ငိုၼ်းၵေႃႈလႆႈၼမ်၊ ငိုၼ်းၵေႃႈလႆႈငၢႆႈၼႃႇ။ လုင်းသြႃႇ သြႃႇႁဝ်းၼႆႉ ပဵၼ်ၸိူဝ်ႉသၢႆၶႄႇၼႃႇ၊ မၼ်းပဵၼ်ၸိူဝ်ႉသၢႆၶႄႇ၊ မၼ်းမီးၸိူဝ်ႉၶႄႇၼႃႇ။ မၼ်းဝႃႈ ဢူဝ်း မၢႆၽူင်း ၼမ်ႇပၢတ်ႈၽူင်းမိူင်းၶႄႇၼႆႉ 68 ၼႆႉ ပိူၼ်ႈၵျိူၵ်ႈလိူဝ်ပိူၼ်ႈဢေႃႈ ပိူၼ်ႈဝႃႈၼၼ်ၼႃႇ။ 68 ၼႆႉ ၵျိူၵ်ႈလိူဝ်ပိူၼ်ႈ ၵျိူၵ်ႈထီႉၼိုင်ႈဢႃႉ ၼႆဝႃႈ။ မိူၼ်ၵူၼ်းမိူင်းထႆးၼၼ်ႉၼႃႇ၊ ၵူၼ်းမိူင်းထႆးၼႆႉ ၶဝ်ၵျိူၵ်ႈ 99 ၼႆႉ ၵျိူၵ်ႈထီႉၼိုင်ႈဢႃႉ၊ 99 ၼႆႉ ၶဝ်ၵျိူၵ်ႈၼႃႇ ၼႃႇ။ ပေႃးတေႁဵတ်းသင်ၵေႃႈ ပေႃးဢဝ်ယၢမ်းၼႆၵေႃႈ 9 မူင်း 9 ၼႃးထီးၼႆၵေႃႈ ၵျိူၵ်ႈၼႃႇ။ ပေႃးပဵၼ်ဝၼ်းထီႉ 9 ၼႆၵေႃႈ ၶဝ်ၵျိူၵ်ႈၼႃႇ။ မိူဝ်ႈပူၼ်ႉမႃးၼႆႉၼႃႇ 9 ဝၼ်း 9 လိူၼ်ၼႆ ၶဝ်ၵျိူၵ်ႈဝႃႈၵျိူၵ်ႈဢႃႉ။ ပေႃးပဵၼ် 9 ၼႆ ၶဝ်ၵျိူၵ်ႈၼႃႇ။ ပေႃးပဵၼ်ပီႈၼွင်ႉထႆးၼႃႇ ပေႃးပဵၼ်ပီႈၼွင်ႉၶႄႇသမ်ႉ ၶဝ်ၵျိူၵ်ႈ 8 ၼႃႇ 8။ ပေႃးၸိူင်ႉၼၼ်လႄႈ 6 ပွင်ႇဝႃႈငၢႆႈ 8 ပွင်ႇဝႃႈသထေးၼႆဝႃႈ ၶႅမ်ႉၼႃႇဝႃႈၼႃႇ။ ယိင်းတႆးၼႆႉ မႃးထႅင်ႈဢၼ် 0990185783 ဢၼ်ၼႆႉဢမ်ႇလီ ဢဝ် 8 ႁႂ်ႈ 01 ၵေႃႈဢမ်ႇလီ 08 ၵေႃႈဢမ်ႇလီ။ 065488788224 7 ဢူဝ်ႈ ၶႅမ်ႉဢႃႉၼႆႉ ၶႅမ်ႉဢႃႉ မီးငိုၼ်းၼမ်ဢႃႉၼႆႉလႄႈ မီးငိုၼ်းၼမ်ၶႃႈ။ ပေႃးမီး 87 78 ၼႆႉ မီးငိုၼ်းၼမ်ဢႃႉၼႃႇ။ 98 89 ၵေႃႈ မီးငိုၼ်းၼမ်ဢႃႉၼႃႇ။ 082727 ၼႃႇ 5811881 ဢမ်ႇလီ ဢၼ်ၼၼ်ႉဢမ်ႇလီလႃႈလႃႈ ဢဝ် 8 ႁႂ်ႈ။ ဢၼ်ၼႆႉထၢမ်မႃးၵႄႈဝႃႈ 639 ၼႃႇ ၶႅမ်ႉၵႄႈၼႃႇ 5639 တူၺ်းပၼ်ၽွင်ႈၶႃႈ ပေႃႈသြႃႇၼေႃႈ။ 0846958039 ဢမ်ႇလီၶႃႈ ဢဝ် 8 ႁႂ်ႈၼႃႇ ဢမ်ႇလီ။ တီႈဢမ်ႇလီၼႆႉပဵၼ် 80 ဢမ်ႇလီ 03 ဢမ်ႇလီၼၼ်ႉၼႃႇ ဢဝ် 8 ႁႂ်ႈၼၼ်ႉၼႃႇ ၼႃႇ။ ႁႃသိုဝ်ႉမႂ်ႇၼႃႇ ဢဝ် 8 ယဝ်ႉၵေႃႈ ၵႂႃႇသိုဝ်ႉမႂ်ႇၼႃႇ။ ယႃႇပေသိူဝ်းလၢႆ 0993388292။ ႁႃထႅင်ႈ ႁႂ်ႈၶႅမ်ႉတူဝ်ၼႆႉၵႃႈ ၼႃႈ။ ဢၼ်ၼႆႉလႆႈၶႅမ်ႉၽွင်ႈ ၶႅမ်ႉၽွင်ႈႁႂ်ႈၵႃႈ 2992 ၼႆႉ ၶႅမ်ႉတႄႉတႄႉၼႃႈ။ ပေႃးလိူဝ်ၼၼ်ႉၼႆ မၼ်းပေႃးၶႅမ်ႉၼႃႈ။ 082766 ၼႃႈ 9753 ဢၼ်ၼႆႉမၼ်းလီ ဢဝ်ပႅတ်ႈၼႃႈ။ 7667 ဢဝ်ပိူၼ်ႈၸႂ်ႉ၊ 2772 ၵေႃႈပိူၼ်ႈၸႂ်ႉ ဢဝ်ပႅတ်ႈၼႃႈ။ 0626179369 ၼႃႈ ၸွင်ႇလီၶႃႈ လီဢႃႈ လီဢႃႈ။ ပေႃးဝႃႈ 6996 ၼႆႉ မီးငိုၼ်းၼမ်ၼႃႇၼႃႇ။ 6996 ၼႆႉ မီးငိုၼ်းၼမ် မီးငိုၼ်းၼမ် မီးငိုၼ်းငၢႆႈၼႃႇ မီးငိုၼ်းၼမ် မီးငိုၼ်းငၢႆႈ။ 3663 ၵေႃႈ ပဵၼ်တၢင်းႁၵ်ႉလီ ငိုၼ်းလီၼႃႇ။ မီးၵႃႈၼၼ်ႉၼႃႇ ဢၼ်လီ မီး 36 ႁႄႉ 69 ႁႄႉၼၼ်ႉၼႃႇၼေႃႈ။ မၢႆလူတ်ႉ 785 ၵေႃႈလီယူႇ၊ 6855 ၵေႃႈလီယူႇၶႃႈ လီယူႇၶႃႈ လီတင်းသွင်ဢၼ် လီတင်းသွင်ဢၼ်ၶႃႈ။ တွင်ႈပွႆႇၶိုၼ်းၵေႃႈလဵဝ်မၼ်းၼႃႇ။ ၸင်ႇဢဝ်ဝႆႉ ပွႆႇၶိုၼ်းၵေႃႈလဵဝ်မၼ်းၼႃႇ။ 0618284866 ၼႃႇ။ ဢၼ်ၼႆႉၵေႃႈလႆႈဝႃႈၼႃႇ ၸႂ်ႈလႄႈ။ ၵူၺ်းၵႃႈ မီး 18 တီႈငဝ်းၵူၺ်းၼေႃႈ၊ မၼ်းတိမ်ႇၶႅမ်ႉပႅတ်ႈ 18 ၼၼ်ႉၼႃႇ ၼႃႇ။ 0626429809 ၼႃႇ။ ဢၼ်ၼႆႉၵေႃႈ ဢၼ်တိမ်ႇၶႅမ်ႉၵေႃႈ 80 ၼၼ်ႉၶႃႈ၊ 80 ၼၼ်ႉၶႅမ်ႉၼႃႇ။ ဢဝ်ပႅတ်ႈႁေ ၵေႃႈႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇၶႃႈ။ 097 ၼေႃႈ 9308839 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈႁေၼႃႇ ဢမ်ႇလီၶႃႈ။ ဢၼ်တၢင်းငဝ်းၼႆႉၼႃႇ 097 ပေႃးဢမ်ႇၼၼ်ၵေႃႈ 097 လႄႈၵေႃႈ 79 ၼႆႉ မၼ်းမီးမဵတ်ႉတႃႇၶႃႈၵူၺ်း၊ မၼ်းမီးမဵတ်ႉတႃႇ၊ မၼ်းမိူၼ်ၽၵ်းမီးၵိူဝ်ၼၼ်ႉၼႃႇ ၼႃႇ၊ မၼ်းမီးမဵတ်ႉတႃႇ။ ငဝ်းၼႆႉ ယႃႇပေဝႆႉ 79 လႃးလႃး၊ 79 ၼႆႉ ႁႂ်ႈၵႂႃႇယူႇၼႂ်းၵၢင်ၵေႃႈလႆႈ တၢင်းပၢႆၵေႃႈလႆႈၼႃႇ။ ငဝ်းၼႆႉ လူဝ်ႇပဵၼ်တူဝ်မီးမဵတ်ႉတႃႇၼႃႇ တွင်းဝႆႉၼႃႇ ၵူႈၵေႃႉၵူႈၵူၼ်းၼႃႇ။ ငဝ်းၼႆႉ လူဝ်ႇပဵၼ်တူဝ်မီးမဵတ်ႉတႃႇ။ မိူၼ်ၸိူင်ႉဝႃႈ 086 ၼႆႉၼႃႇ 086 ၵေႃႈ ႁႂ်ႈတေႃႇၵႂႃႇသၢမ်တူဝ်ၼၼ်ႉ ႁႂ်ႈပဵၼ်တူဝ်မဵတ်ႉတႃႇၵမ်းလဵဝ် သွင်တူဝ်သၢမ်တူဝ်ၼႆႉၼႃႇ တူဝ်မဵတ်ႉတႃႇလီ တူဝ်တီႈမဵတ်ႉတႃႇလီၼႆႉၼႃႇ 5665 မဵတ်ႉတႃႇလီ၊ 4664 မဵတ်ႉတႃႇလီ၊ 63 ၼႆႉၵေႃႈ မဵတ်ႉတႃႇလီ၊ ယဝ်ႉၵေႃႈ 9669 ဢၼ်ၼႆႉၵေႃႈ မဵတ်ႉတႃႇလီၼႃႇ။ ဢၼ်တီႈပေႃးပွင်ၶိုၼ်ႈ 089 ယဝ်ႉၵေႃႈ တေႃႇမဵတ်ႉတႃႇၵႂႃႇသၢမ်တူဝ်ၼႃႇ၊ ပွင်ၶိုၼ်ႈ 099 ၵေႃႈ သႂ်ႇမဵတ်ႉတႃႇသၢမ်တူဝ်၊ ပွင်ၶိုၼ်ႈ 086 ၼႆႉၵေႃႈ သႂ်ႇမဵတ်ႉတႃႇသၢမ်တူဝ် ႁဵတ်းၼၼ်။ သူၸဝ်ႈၽိုၵ်းသႂ်ႇႁႂ်ႈပဵၼ်မဵတ်ႉတႃႇၼႃႇ၊ ၼၼ်ႉပဵၼ်လၢႆးပိူၼ်ႈၼပ်ႉ တူၺ်းမၢႆၽူင်းဢၼ်လီၼႃႇ၊ ပိူၼ်ႈၼပ်ႉဝႃႈ တူဝ်ႁဝ်းၼႆၼၼ်ႉၼႃႇ ၼႃႇ၊ တူဝ်ႁဝ်း တူဝ်ႁဝ်းၼႃႇ ရႃႇၸႃႇၶျူၵ်ႉ ၸွင်ႇမီးလၢပ်ႈၼႄႇၼႆၼႃႇ၊ သုၶၽၢပ်ႈ ၸွင်ႇယူႇလီၼႄႇၼႃႇ၊ တူဝ်ႁဝ်း ရႃႇၸႃႇၶျူၵ်ႉ သုၶၽၢပ်ႈ၊ ၼီႈသိၼ် ၸွင်ႇမီးငိုၼ်းၼႄႇၼႃႇ၊ ၶႂၢမ်းရၵ်ႉၼႃႇ တၢင်းႁၵ်ႉ ၸွင်ႇလီၼႄႇၼႃႇ၊ ၵၢၼ်ငိုၼ်း ၸွင်ႇမီးငိုၼ်းၼႄႇၼႃႇ၊ ၵၢၼ်ၸေႇရၸႃႇၼႃႇ လွင်ႈဢုပ်ႇလွင်ႈလၢတ်ႈ ပဵၼ်ၸိူင်ႉႁိုဝ်ၼႆႉ ၸွင်ႇၶႅမ်ႉၼႄႇၼႆႉ ပိူၼ်ႈတူၺ်းၸိူင်ႉၼၼ်၊ တူၺ်းႁႂ်ႈပဵၼ်ၵူႈ ပဵၼ်ၵူႈ ပဵၼ်ၵူႈၵႂႃႇ ၼၼ်ႉၼႃႇ။ တီႈတူဝ်ႁဝ်းၼၼ်ႉၼႃႇ တူဝ်ႁဝ်း ဢၼ်ဝႃႈၼၼ်ႉၼႃႇ တေလႆႈသႂ်ႇတူဝ်မဵတ်ႉတႃႇၵမ်းလဵဝ်ၼႃႇ၊ ႁႂ်ႈပဵၼ်မဵတ်ႉတႃႇ တွင်းဝႆႉလႃႈ ဢဝ်မဵတ်ႉတႃႇသႂ်ႇၵၼ်ၼၼ်ႉၼႃႇ။ ပေႃးမီး 59 95 ၼႆၵေႃႈ သမ်ႉပဵၼ်ၵူၼ်းတီႈမေႃ ပဵၼ်ၵူၼ်းၸႂ်လီဢႃႈ၊ ပၵႂၢမ်းတႆးဝႃႈၸႂ်လီ ၶႂၢင်းပၼ်ပိူၼ်ႈလႆႈၼႃႇ။ ပေႃးမီးပျႃႉသၼႃႇမႃးၼႃႇ ပေႃးမီးပျႃႉသၼႃႇမႃး ပိင်ႇၺႃႇပေႃႇမႃးၵမ်းလဵဝ်ဢႃႈၼႃႇ။ ၸင်ႇဝႃႈပိူၼ်ႈၵျိူၵ်ႈၼႃႇ ၵူၼ်းထႆးၼႆႉ ၶဝ်ၵျိူၵ်ႈဝႃႈ ၵျိူၵ်ႈတီႈသုတ်းဢႃႈၼႆႉ 95 59 ၼႆႉၼႃႇ ၵျိူၵ်ႈတႄႉတႄႉၵမ်းလဵဝ်ဢႃႈၼႃႇ ၶဝ်ၵျိူၵ်ႈၼႃႇ။ ၵွပ်ႈဝႃႈ 95 59 ၼႆႉ မၼ်းမီးၽေးႁေမဵဝ်းၶႃႈ။ ပေႃးလႆႈမီးၽေး ၸၢင်ႈမီးလၢပ်ႈ မီးလၢပ်ႈဢႃႈ ပဵၼ်ၵူၼ်းလီၼၼ်ႉၼႃႇၼေႃႈ။ လၢပ်ႈၵေႃႈလီ ၵူၼ်းၵေႃႈပဵၼ်ၵူၼ်းၸႂ်လီ ယဝ်ႉၵေႃႈ မီးပုၼ်ႇ မီးပုၼ်ႇၼၼ်ႉၼႃႇ မီးပုၼ်ႇ မီးၵုသူဝ်ႇၼၼ်ႉၼႃႇၼေႃႈ မီးပုၼ်ႇၼႃႇ ပိူၼ်ႈႁွင်ႉ 95 59 ၼႆႉလီၼႃႇ ၼႃႇ။ 098 978 85865 ၼႃႇ။ ၸႂ်ႈလႄႈၼႃႇ ၸႂ်ႈလႄႈ။ ဢၼ်ၼႆႉ 062 871 5639 ဢၼ်ၼႆႉလီၶႃႈ လီ လီၶႃႈ။ 094 5673 ဢၼ်ၼႆႉဢမ်ႇလီ 67 ၵေႃႈဢမ်ႇလီ 73 ၵေႃႈဢမ်ႇလီ။ တူၺ်းပၼ်ဢိတ်းၼိုင်ႈၶႃႈ။ 094 754 3982 ၼႃႇ လႆႈၶႃႈ ၸႂ်ႈလႄႈ ၼႃႇ ၸႂ်ႈလႄႈ။ ဢၼ်ပဵၼ်တူဝ်ငိုၼ်းတႄႉတႄႉၼႆႉ ပဵၼ် 82 ၼၼ်ႉၼႃႇ ပဵၼ်တူဝ်ငိုၼ်း။ ၸိူဝ်းၼၼ်ႉတႄႉ ဢမ်ႇၸႂ်ႈတူဝ်ငိုၼ်းၶႃႈ။ ၸိူဝ်းၼၼ်ႉတႄႉ ဢမ်ႇၸႂ်ႈတူဝ်ငိုၼ်း။ ၵူၺ်းၵႃႈ 9889 ၼႆႉ ပေႃးလႆႈငိုၼ်းၼႆ လႆႈၼမ် 9889 ၼႆႉ ၵေႃႈၼႆႉ မၼ်းပဵၼ် 982 ၼႃႇ ၼၼ်ႉၼႃႇ တူဝ်ငိုၼ်း။ 095 67 ၼႃႇ 67 လႄႈၵေႃႈ 0739 ၼႃႇ။ ဢမ်ႇလီ ဢၼ်ၼႆႉ ပႅတ်ႈႁႂ်ႈ ဢမ်ႇလီ။ 065 753 5495 ၼႆႉလႄႈ လီ 95 ၼႆႉ လီၵျႃႉၼႃႇ။ တိုၵ်ႉတႃႇၸဝ်ႈဝႆႉ 95 ၼႆႉၼႃႇ။ 065 759 72775 ဢၼ်ၼႆႉ ဢမ်ႇလီ 2772 ၼႆႉ ၽၢၼ်ငိုၼ်းၼႃႇ။ 082 8900 155 ဢၼ်ၼႆႉၵေႃႈ ဢမ်ႇလီ ဢဝ်ပႅတ်ႈ။ 061 33 67273 ဢၼ်ၼႆႉ ဢမ်ႇလီ 67 ၵေႃႈ ဢမ်ႇလီ 72 ၵေႃႈ ဢမ်ႇလီ 73 ၵေႃႈ ဢမ်ႇလီ။ ယႃႇပေၸႂ်ႉ ဢမ်ႇလီ။ 083 488 6464 ၼႆႉ ပေႃးမီး 6464 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်ၼႃႇ 6446 ၼႆႉၼႃႇ ၼႃႇ။ ၽႂ်လႆႈဢုပ်ႇၸွမ်းၵေႃႈ ၼိုင်ႈဢုပ်ႇ ၼိုင်ႈလီဢုပ်ႇၼႃႇ။ ၽႂ်မႃးလႄႇၵေႃႈ ၼၢၼ်းလုၵ်ႉ ဢုပ်ႇၵျေႃႇၼႃႇ။ ၵူၼ်းလႄႇမီးတႃႇသေႇၼႃႇ။ ပေႃးမီး 4664 ၼႆႉ ၵူၼ်းႁၵ်ႉ ၵူၼ်းလႄႇမီးတႃႇသေႇၼႃႇ။ 081 466 384 ၼႃႇ။ မီး 81 ၼေႃႈ၊ 81 ၼႆႉၵေႃႈ ပဵၼ်ၸႂ်ႉၼေႃႈ၊ 81 ၼႆႉ မီးလီ။ 099 2789 592 ဢၼ်ၼႆႉလီၶႃႈ။ ယဝ်ႉၵေႃႈ 065 7451 32 ၵေႃႈၼႆႉ ဢဝ် 2 ဝႆႉတၢင်းပၢႆၼႃႇ သွင်ဢၼ်။ ပေႃးမီး 2 တၢင်းပၢႆၵေႃႈ ၸႂ်ဢူၼ်ႈဢွၼ်ႇဢိတ်းၼိုင်ႈၼႃႇ၊ ၸႂ်ဢူၼ်ႈ ၸႂ်ဢွၼ်ႇဢိတ်းၼိုင်ႈ။ 097 92311 532 ဢၼ်ၼႆႉ ဢမ်ႇလီၼႃႇ ဢမ်ႇလီ။ ဢဝ်ပႅတ်ႈ ႁႃမႂ်ႇ။ 098 7758 789 ၼႃႇ။ ဢၼ်ၼႆႉၵေႃႈ ၵျႃႉဝႆႉၼႆႉၼႃႇ ၵျႃႉ ပေႃးဝႃႈမၼ်းပဵၼ် 8789 ဢႃႇ ၼႃႇ 8789 ၼႆႉ တေၵျႃႉဝႃႈ။ 094 7337 7557 57 ဢလူဝ်ႇလူဝ်ႇ ဢူၺ်း ၼႆႉတေလူဝ်ႇပႅတ်ႈႁေ ယႃႇပေၸႂ်ႉၼႃႇ။ 7337 ၵေႃႈဢမ်ႇလႆႈ၊ 7557 ၵေႃႈဢမ်ႇလႆႈ၊ 78 ၵေႃႈဢမ်ႇလႆႈၼႃႇ။ မၼ်းမီးငိုၼ်းၶႃႈ၊ မၼ်းမီးငိုၼ်းႁႂ်ႈတူဝ်၊ မၼ်းလူဝ်ႇပဵၼ်တူဝ်မီးငိုၼ်းမၼ်းၼႃႇ ပေႃးၸႂ်ႉၼႃႇ။ 089 457 တၼ်းၼႃႇ ၼႃႇ။ 094 613 5378 ၼႃႇ။ ပေႃးမီး 78 လႆႈမီးငိုၼ်းၼမ်ဢႃႈ။ မၢႆလဵၵ်ႈလူတ်ႉၶိူင်ႈ 634 လီယူႇၶႃႈ၊ လီၶႃႈ လီၶႃႈ။ ဢဝ် ဢဝ်ၶမ်းၼႆႉၼႃႇ တဵၵ်းၶႂ်ႈတီႈတူဝ်သီႇၼႆႉ ႁႂ်ႈၵိုတ်း 63၊ 63 ၼႆႉ တၢင်းႁၵ်ႉလီငိုၼ်းလီ၊ 63 ၼႆႉ တၢင်းႁၵ်ႉလီငိုၼ်းလီ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ 63 ၼႆႉၼႃႇ ความรักไม่มีวันสิ้นสุด ၼႃႇ၊ တၢင်းႁၵ်ႉၼႆႉ ဢမ်ႇမီးဝၼ်းလိုမ်းၼႆၵေႃႈ ပေႃးပဵၼ် 63 ၼႆႉ ၵၢၼ်ငိုၼ်းၼႆႉၵေႃႈ ၵႄႈၼႃႇ ၵၢၼ်ငိုၼ်းၼႆႉ မႃးတိၵ်းတိၵ်းဢႃႉၼႃႇ။ 63 ၼႆႉ ပွင်ႇၵၼ်လႆႈၵဝ်ႈၼႃႇ။ ပေႃးၼႂ်းမႁႃႇပုတ်ႉတႅင်ႇၵေႃႈ ပဵၼ်သွၵ်ႉၵျႃႇတင်းဢင်ႇၵႃႇၼၼ်ႉၼႃႇ။ ဢၼ် ၵူၼ်းဝၼ်းသုၵ်းၼႆႉ ႁႂ်ႈမေႃပႅၵ်ႇၼႆဝႃႈ၊ ၵူၼ်းဝၼ်းဢင်းၵၢၼ်းၼႆႉ ႁႂ်ႈမီးငိုၼ်းၼႆဝႃႈ၊ ၶႂ်ႈယူႇၸွမ်းၵၼ်ၼႃႇ ပိူၼ်ႈဝႃႈပဵၼ်သထေးၼႆၼႃႇ။ ၵူၺ်းၵႃႈ တွင်ႈလီတင်း 10 တူဝ်၊ ဢမ်ႇၸႂ်ႈဝႃႈ လီသွင်တူဝ်။ ပေႃးပဵၼ်ၼမ်ႇပၢတ်ႈၽူင်းလႆႈ 10 တူဝ်ၼႆ လူဝ်ႇလီၵူႈတူဝ်ၼႃႇ။ ပေႃးပဵၼ်ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉတႄႉၵေႃႈ မၼ်းမီးသွင်တူဝ်သၢမ်တူဝ်ၵူၺ်းၼႃႇၼေႃႈ။ ပေႃးပဵၼ်မၢႆၽူင်းတႄႉ လူဝ်ႇၸႂ်ႉ 10 တူဝ်ၼႃႇ၊ ႁႂ်ႈလီတင်း 10 တူဝ် တင်ႈတႄႇငဝ်ႈထိုင်ပၢႆ ႁႂ်ႈလီၵူႈတူဝ်ၼႃႇ။ တူၺ်းပဵၼ်ၵူႈ ပဵၼ်ၵူႈၵႂႃႇၶႃႈၼႃႇ။ သွင်တူဝ် သွင်တူဝ်ပဵၼ်ၼိုင်ႈၵူႈၵႂႃႇၼႃႇ။ 0645840229 ၼႃႇ။ ဢမ်ႇလီၶႃႈ ဢေႈ လုၵ်ႈဢိူၺ်း ပႅတ်ႈႁႂ်ႈလႃႈၼႃႇ။ ၵႂႃႇပႅတ်ႈႁႂ်ႈ ယႃႇပေၸႂ်ႉၼႆ မၼ်းဢမ်ႇလီ။ 402 ၼႆႉ ဢမ်ႇလီလႃးလႃးၼႃႇ ပႅတ်ႈႁႂ်ႈ။ 0946949768 ၼၼ်ႉၼႃႇ။ ဢၼ်ၼႆႉမီး 76 ၵၼ်လူး။ ပေႃးမီး 76 ၼႆ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ။ 0628366561 ၼႃႇ။ ဢၼ်ၼႆႉၸႂ်ႉလႆႈဢႃႈၼႃႇ။ 0989755926 4 လီၶႃႈၼႃႇ လီ။ 0936379939 ဢၼ်ၼႆႉဢမ်ႇလီ။ 3773 ၼႆႉ ပိူၼ်ႈၸႂ်ႉ ယႃႇပေၸႂ်ႉ 37 ၼႃႇ။ 3773 ၼႆႉ ယႃႇပေၸႂ်ႉၼႃႇ။ 0949388685 ၼႃႇ လႆႈၶႃႈ။ ႁဝ်းလူဝ်ႇလိူၵ်ႈၸႂ်ႉတူဝ်မီးငိုၼ်းမၼ်းၼႃႇ၊ တူဝ်မီးငိုၼ်းမၼ်းၼႆႉၵေႃႈ ဢၼ်တူဝ်လီ တူဝ်လီၼၼ်ႉၼႃႇ၊ 9229 ဢၼ်ၼႆႉၵေႃႈမီးငိုၼ်းၼႃႇ၊ 9229၊ 9669 ၼႆႉၵေႃႈမီးငိုၼ်း၊ 4664 ၼႆႉၵေႃႈမီးငိုၼ်း၊ 5665 ၵေႃႈမီးငိုၼ်း၊ 3663 ၵေႃႈမီးငိုၼ်း၊ 2882 ၵေႃႈမီးငိုၼ်း၊ 7889 7 ၼႆႉၵေႃႈမီးငိုၼ်း။ မၼ်းလူဝ်ႇတူဝ်မီးငိုၼ်း မီးငိုၼ်းၼႃႇ။ ပေႃးႁဝ်းတေၸႂ်ႉမၢႆၽူင်း ႁဝ်းလိူၵ်ႈဢဝ်တူဝ်မီးငိုၼ်း မီးငိုၼ်းမႃးဝႆႉၼႂ်းမၢႆၽူင်းႁဝ်းၼႃႇ။ 7895 895 ၸိူဝ်းၼႆႉၼႃႇ။ 0944398779 ၼႃႇ။ ပေႃးမီး 43 ၼႆႉ လႆႈသတိ လွင်ႈလၢတ်ႈလွင်ႈၸႃၼႃႇ။ ၼႃႇ တေလၢတ်ႈတၢင်းၵေႃႈ သတိလီလီၼႃႇ။ 3443 ၼႆႉ 0613699027 ဢၼ်ၼႆႉဢမ်ႇလီ၊ 02 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈ။ 06445078447 မၼ်းမီး 50 ၼႆႉဢမ်ႇလီၼႃႇ၊ 50 07 ၼႆႉ ၶႅၼ်းဢမ်ႇလီ၊ 07 လီၵူဝ်ပိူၼ်ႈၼႃႇ ၼႃႇ။ ဢေႃႈ ၶႃႈ တေႃႇၶႃႈ ယိၼ်းၸူမ်းယဝ်ႉၶႃႈ။ ပၢႆးလူတ်ႉ 2030 ဢဝ်ၶမ်းတဵၵ်းသုၼ်ဝႆႉ ဢဝ်ၶမ်းတဵၵ်းသီႇသုၼ် ႁႂ်ႈႁၼ် တေႃႇတေႁၼ်ဢိတ်း ႁႂ်ႈၵိုတ်းတူဝ်သွင်တူဝ်သၢမ်ၵႄႈၼႃႇ ဢဝ်ၶမ်းတဵၵ်း ပေႃး 2030 ၼႆႉ ပေႃးၵႂၢမ်းႁေႃးမၼ်းလီသေဢိတ်းၼႃႇ ပဵၼ်ယေႃးၵႃႇၸွမ်းၼႃႇ။ ၵူၺ်းၵႃႈ ဢၼ်လူဝ်ႇတူၺ်းၼႆႉ လူဝ်ႇတူၺ်းမၢႆၽူင်းၵူၺ်းၼႃႇ။ ၼမ်ႇပၢတ်ႈၽူင်း မၢႆၽူင်းၼႆႉ လူဝ်ႇတူၺ်း။ ၼမ်ႇပၢတ်ႈလူတ်ႉ မၼ်းမီးၽွၼ်းတေႃႇၸီးဝိတ်းၵူၼ်းႁဝ်း မၼ်းမီးဢပျၢတ်ႈၼႆၶႃႈ။ ဢပျၢတ်ႈၵေႃႈဢမ်ႇမီး ဢၵျူဝ်းၵေႃႈဢမ်ႇမီး ပေႃးဝႃႈ မၼ်းၸႂ်ႉလႆႈၶႃႈလူး။ ၼမ်ႇပၢတ်ႈလူတ်ႉ ၼမ်ႇပၢတ်ႈႁိူၼ်းၼႆႉ ဢမ်ႇၸႂ်ႉလႆႈ။ ၼမ်ႇပၢတ်ႈၽူင်းၼႆႉ ၸႂ်ႉလႆႈၶႃႈ ၸႂ်ႉလၢတ်ႈတေႃႇၵၼ်ၼႃႇ ၼႃႇ ၸႂ်ႉလၢတ်ႈတေႃႇၵၼ်။ ႁႂ်ႈႁၼ်ႁၢင်ႈၵေႃႈႁၼ်ၼႃႇ ႁႂ်ႈလၢတ်ႈတေႃႇၵၼ်ၵေႃႈလႆႈၼႃႇ။ ၼမ်ႇပၢတ်ႈၽူင်းၼႆႉ လူဝ်ႇတူၺ်းဢၼ်လီလီၸႂ်ႉ။ ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉ ၼမ်ႇပၢတ်ႈႁိူၼ်းၼႆႉ သြႃႇႁဝ်းၵေႃႈလၢတ်ႈၸိူင်ႉၼၼ်ၼႃႇ ဝႃႈ မၼ်းမီးဢပျတ်ႈတေႃႇၵူၼ်းႁဝ်း လႄႈၵေႃႈ မၼ်းမီးဢၵျူဝ်း။ ၵူၺ်းၵႃႈ ပေႃးလိူၵ်ႈလႄႈၵေႃႈ လိူၵ်ႈဢၼ်လီလီ ႁဵတ်းၼၼ်ၼင်ႇလီ မၼ်းသပၢႆးၸႂ်။ ၵႂၢမ်းတႆးပိူၼ်ႈဝႃႈ ၵျေႃႇၸႂ် သိူဝ်းၸႂ် မူၼ်ႈၸႂ်ၼေႃႈ။ မၢႆႁိူၼ်းၵေႃႈလီႁေ မၢႆၵႃးၵေႃႈလီႁေ ၼၼ်ၼႃႇ ၸႃႉၵျေႃႇၸႂ် သိူဝ်းၸႂ်ၼေႃႈ။ ပဵၼ်ၸိူင်ႉၼၼ်ၵူၺ်းၼႃႇ။ ၵူၺ်းၵႃႈ ၼမ်ႇပၢတ်ႈၽူင်းၼႆႉ လူဝ်ႇၸႂ်ႉဢၼ်လီလီၼႆႉၼႃႇ။ မၼ်းမိူၼ်ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈလူတ်ႉၼႆႉ ၼႃႇ ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈလူတ်ႉၼႆႉ မၼ်းၸႂ်ႉလႆႈလူးၼႃႇ။ 062-869-7898 ၼၼ်ႉလူး။ ၼႆႉၵေႃႈ မီးငိုၼ်းၼႃႇၼႆႉ 7898 ဢဝ် မီးငိုၼ်းဢဝ် 69 ၵေႃႈ လႆႈငိုၼ်းလီယူႇၼႃႇ။ ၵူၺ်းၵႃႈ 8 ယူႇတၢင်းပၢႆၼႆႉလူး လူဝ်ႇလႆႈမီး ၼႂ်းၽူင်းၼႆႉ လူဝ်ႇလႆႈမီး ၶမ်းတႃႇသေႇၼႃႇ။ ၶမ်းၼႆႉ ဢဝ်ၵႅတ်ႉတေသႂ်ႇၵူၺ်း ၵႅတ်ႉတေသႂ်ႇၵူၺ်း ၶမ်းၼႆႉ။ ၼႆႉ ႁဵတ်းၸိူင်ႉလုင်းသြႃႇၼႆႉ တိတ်းဝႆႉၸိူင်ႉၼႆ။ ပေႃးဝႃႈ ၶမ်းၼႆႉ ပွင်ႇဝႃႈ သီလိူင်ၼႃႇ၊ သီလိူင်ၼႆႉ ပွင်ႇဝႃႈ မီးသတိၼႃႇ၊ မီးသတိ။ ပေႃးပဵၼ်တူဝ်ၼပ်ႉၵေႃႈ တူဝ် 5 ၼႃႇ။ ပေႃးပဵၼ်တူဝ် 5 ၼႆႉ ႁဵတ်းဝႆႉတူဝ်ယႂ်ႇယႂ်ႇၼႃႇ၊ တႅမ်ႈႁႂ်ႈဝႆႉတၢင်းလင် ထူဝ်းရသပ်းၼၼ်ႉၼႃႇၼေႃႈ၊ တၢင်းလင်ၽူင်းႁဝ်းၼၼ်ႉ တႅမ်ႈတူဝ် 5 တူဝ်ယႂ်ႇဝႆႉႁႂ်ႈတူဝ်ၼႃႇ၊ မၼ်းတေမီးသတိၼႃႇ။ တူဝ် 5 ၼႆႉ ပွင်ႇဝႃႈ မီးသတိ။ ပေႃးပဵၼ်လႆႈ ပေႃးၸၢင်ႈႁႃၺႃးၵေႃႈ မၢႆၽူင်းၽႂ် မၢႆၽူင်းမၼ်း တူဝ် 5 ၼႆႉ လူဝ်ႇမီးၼိုင်ႈတူဝ် ၼိုင်ႈတူဝ်ၼႃႇ။ ၼႂ်း 10 တူဝ်ၼႆႉ လူဝ်ႇမီးတူဝ် 5 တူဝ်။ ႁဵတ်းသင်လႄႈ လူဝ်ႇမီးတူဝ် 5 ၼႆႉ၊ 5 ၼႆႉ ပွင်ႇဝႃႈ ပဵၼ်ၵူၼ်းၸႂ်လီ လႄႈၵေႃႈ မီးသတိၼႃႇ၊ မီးသတိတႃႇသေႇ ဝႃႈၸိူင်ႉၼၼ်။ 065 ရႁတ်ႉမိူင်းၼႆႉ တူၺ်းလႄႈ မိူင်းတီႈတူၺ်းလႄႈ ပိူၼ်ႈၼႆႉ 065 ၼႆႉ မိူင်းသိင်ႇၵပူဝ်ႇၶႃႈ 065 ၼႃႇ။ ရႁတ်ႉမိူင်းတင်းမိူင်းဢႃႉ 065 မိူင်းသိင်ႇၵပူဝ်ႇၼႆႉၼႃႇ။ ရႁတ်ႉမိူင်းထႆးႁႃႉ 066 ၼႆႉ မိူင်းထႆးႁႃႉ 066 ၼႆႉ ပိူၼ်ႈႁွင်ႉ ရႁတ်ႉဝၢၼ်ႈမိူင်းၼႃႇ။ ရႁတ်ႉမိူင်း သွင်မိူင်းၼႆႉ ႁဝ်းႁူႉ တၢင်ႇမိူင်းႁဝ်းပႆႇႁူႉ။ ဢၼ်ၼႆႉပဵၼ်သြႃႇႁဝ်းလၢတ်ႈဢၼ်ၼႆႉ ႁဝ်းတေႁူႉသွင်မိူင်း တၢင်ႇမိူင်းပႆႇႁူႉ။ ၵူၺ်းၵႃႈ မိူင်းသိင်ႇၵပူဝ်ႇၼႆႉ ရႁတ်ႉမိူင်းၶဝ်ၼႆႉ 65 ၼႃႇ 65 065 ၼႃႇ။ ၵႃႈၼႂ်းမိူင်းထႆးႁႃႉ 066 ၼႆဝႃႇ။ မီးသွင်မိူင်း ရႁတ်ႉဝၢၼ်ႈမိူင်း ပိူၼ်ႈမီးရႁတ်ႉၽႂ်ရႁတ်ႉမၼ်းၼႆႉ။ မိူင်းတႆးႁဝ်းၵေႃႈ ထႆးမီးယူႇ ရႁတ်ႉၼႃႇ ႁဝ်းၵေႃႈပႆႇႁူႉ။ ပေႃးႁဝ်းတူၺ်း ဢၼ်ႁဝ်းသိုပ်ႇၽူင်းမိူဝ်းႁိူၼ်းတႄႉ ႁဝ်းသိုပ်ႇၽူင်းမိူဝ်းႁိူၼ်းၼႆႉ တူၺ်းမီး 095 ၼႆႉၼႃႇ 095 ၼႆႉ ၵူၺ်းၵႃႈမၼ်းပႆႇသေၶႃႈၼႃႇ ပႆႇသေၶႃႈ။ ၵူၺ်းၵႃႈ မိူင်းသိင်ႇၵပူဝ်ႇ တင်းမိူင်းထႆး တႄႉ သေၶႃႈယဝ်ႉဢႃႈ။ မိူင်းသိင်ႇၵပူဝ်ႇၼႆႉ 065 ၼႃႇ ရႁတ်ႉမိူင်းၶဝ်၊ မိူင်းထႆး 066 ဝႃႈၼၼ်ၼႃႇ။ ပဵၼ်ဝႆႉမိူင်းလႂ်မိူင်းၼၼ်ႉ ဢၼ်ၼႆႉ ႁဝ်းၶႃႈႁူႉမႃး မႃးလၢတ်ႈၼႄၼႃႇ။ ၵေႃႈဝႃႈ ၼႂ်းမၢႆၽူင်းသူၸဝ်ႈၼႆႉၵေႃႈ ပေႃးမီး 5665 ၼႆၵေႃႈ ၶႅမ်ႉၼႃႇၼေႃႈ လွတ်ႈၽေးလီၼႃႇ။ 659 ၼႆႉတႄႉ ၶႅမ်ႉထူၼ်ႈၼႃႇၼေႃႈ။ ပေႃးႁဝ်းၶႃႈတေၸႂ်ႉႁႂ်ႈမီးဢမ်းၼၢတ်ႈ မီးပႃႇရမီႇၼႆၵေႃႈ လူဝ်ႇလႆႈမီး 989 ၼႃႇ 989။ ပေႃးဝႃႈမီး 989 ၼႆႉ မီးဢမ်းၼၢတ်ႈ ႁဝ်းလၢတ်ႈသင်ၵေႃႈ ပိူၼ်ႈထွမ်ႇၵူႈမဵဝ်းၵူႈမဵဝ်းၼႃႇ 989 ၼႃႇ။ ၼႂ်း ဢီႈသင်ၵေႃႈ ၼႂ်းမၢႆၽူင်းႁဝ်း ၼႂ်းၼမ်ႇပၢတ်ႈၽူင်းႁဝ်းၼၼ်ႉၼႃႇ ႁႂ်ႈမီး 989။ ပေႃးႁဝ်းၶႂ်ႈမီးငိုၼ်းၼႆၵေႃႈ ႁႂ်ႈမီး 969 ၼႃႇ။ ဢၼ်ၼႆႉၼႆႉ ပေႃးႁႃလႆႈတႄႉ လူဝ်ႇႁႃ ႁႂ်ႈမႃးယူႇၼႂ်းၽူင်းၽႂ်ၽူင်းမၼ်းၼႃႇ။ ၵူၺ်းၵႃႈ ပေႃးၶႂ်ႈဝႃႈ ႁႂ်ႈမီးသတိၼႆၵေႃႈ လူဝ်ႇပဵၼ် ႁႂ်ႈမီးတူဝ် 5 ႁႂ်ႈတူဝ် တူဝ်ႁႃႈၼႆႉ ယူႇၸွမ်းသီႇၵေႃႈလႆႈ၊ 4554 ၼႆၵေႃႈလႆႈ၊ ယဝ်ႉၵေႃႈ 4554၊ 9559 ၼႆၵေႃႈလႆႈၼေႃႈ။ ပေႃးၶႂ်ႈၺၢၼ်ႇလီ ပိင်ႇၺႃႇလီၼႆၵေႃႈ လူဝ်ႇႁႃ 145၊ 154၊ 415၊ 4554၊ 459၊ 549 ၼႃႇ။ ဢဝ်ၸိူဝ်းၼႆႉမႃးဝႆႉၼႂ်းမၢႆၽူင်းႁေၵေႃႈ ၶိုၼ်ႈႁူင်းႁဵၼ်းၼႃႇ၊ ၶိုၼ်ႈႁူင်းႁဵၼ်း ၶိုၼ်ႈႁူင်းႁဵၼ်း မၼ်းတေပဵၼ်ၵူၼ်းႁဵၼ်း ႁဵၼ်းလိၵ်ႈႁဵၼ်းလၢႆးၼႆႉ ၺၢၼ်ႇလီ ပိင်ႇၺႃႇလီၼႃႇ။ ပေႃးလိူဝ်ႁေ 145၊ 154၊ 4554၊ ပေႃးလိူဝ်ႁေၼၼ်ႉၵေႃႈ ႁႂ်ႈမီး 919 ၼႃႇ။ ပေႃးမီး 919 ၼႆၵေႃႈ ဢၼ်ၸိုဝ်ႈသဵင်လီၼႃႇ ပိူၼ်ႈႁူႉၸၵ်းငၢႆႈ။ ပေႃးဢမ်ႇၼၼ်ၵေႃႈ ႁႂ်ႈမီး 939 ၼႃႇ။ 939 ၼႆႉသမ်ႉ ႁဵတ်းသင်ၵေႃႈဢွင်ႇၼႃႇ။ မၼ်းၸင်ႇပဵၼ်ႁဵတ်းပွႆးတွပ်ႇလိၵ်ႈ ပွႆး ဢၼ်ပွႆးတႅမ်ႈတွပ်ႇလိၵ်ႈၸိူဝ်းၼၼ်ႉၼႃႇ ၸၢမ်ႇမီးပွႆး ဢၼ်ၼၼ်ႉၼႃႇ ၵႂၢမ်းမၢၼ်ႈဝႃႈ ၸၢမ်ႇမီးပွႆး ဝႃႈၼၼ်ၼႃႇ။ ၼၼ်ႉၼႃႇ ပိူၼ်ႈ မၼ်းတွပ်ႇ မၼ်းတေလႆႈဢွင်ႇၵူႈပီၼႃႇ 939 ၼၼ်ႉၼႃႇ။ ပေႃးႁဝ်းၶႂ်ႈလႆႈဢလၢင်း ၶႂ်ႈလႆႈငိုၼ်း ႁႂ်ႈပိူၼ်ႈၸွႆႈထႅမ်ႁဝ်းၼႆၵေႃႈ ၼၼ်ႉၵေႃႈလူဝ်ႇမီးၵေႃႈ 939 ၼၼ်ႉၼႃႇ။ ပေႃးဝႃႈ 939 ၼႆႉ မၼ်းမီးၽေးႁၢင်ႈၶႃႈၼႃႇ၊ မၼ်းလီၸႂ်ႉဝႆႉၵေႃႈ လီၸႂ်ႉဝႆႉ။ မၢႆၽူင်းၵေႃႉၼႆႉတႄႉ 093 147 1099။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ လုင်းၵေႃႉၼႃႇ သူၺ်ႇယုင်ႇ လုင်းၵေႃႉၶႃႈ။ ဢဝ်ပႅတ်ႈဢႃႈလုၵ်ႈဢိူၺ်း မၼ်းလီ ပိူဝ်းထူဝ်းရသပ်းၶွင်လုၵ်ႈၼႆႉ မၼ်းလီၼႃႇ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ။ 089 6355 471 ၼႃႇ။ ဢၼ်ၼႆႉတႄႉလႆႈဢဝ်ဝႃႈ ပေႃးဝႃႈ 089 ၼႆႉၵေႃႈလီၼႃႇၼႃႇ၊ 089 ၼႆႉလီ မီးဢမ်းၼၢတ်ႈၼႃႇ။ ၵမ်းၼႆႉ 96 ၼႆႉၵေႃႈလႆႈငိုၼ်းလီၼႃႇ၊ 6336 ၼႆႉၵေႃႈ တၢင်းႁၵ်ႉလီငိုၼ်းလီၼႃႇ။ ယဝ်ႉၵေႃႈ 635 ပဵၼ်ၵူၼ်းမီးတပႄးတပၢၼ်းလီ မီးလုၵ်ႈလဵင်ႉလုၵ်ႈၸၢင်ႈၼႆႉ မီးတပႄးတပၢၼ်း။ 55 ပဵၼ်ၵူၼ်းၸႂ်လီၼႃႇ၊ 54 ပဵၼ်ၵူၼ်းမီးပိင်ႇၺႃႇၼႃႇ။ ၵမ်းၼႆႉ 47 ၼႃႇ လၢတ်ႈတႄႉႁဵတ်းတႄႉၼႃႇ၊ 47 ၼႆႉ လၢတ်ႈတႄႉႁဵတ်းတႄႉၼႃႇ။ 7117 ၼႆႉ ပဵၼ်ၵူၼ်းတီႈ ပေႃးလႆႈႁဵတ်းၵၢၼ်သင်ၵေႃႈ ႁဵတ်းႁႂ်ႈယဝ်ႉ ပေႃးဢမ်ႇယဝ်ႉ ဢမ်ႇပေႃးၼၼ်ႉၼႃႇ။ ပဵၼ်ၵူၼ်းႁဵတ်းၵၢၼ်ၵျႃႉၼႃႇ၊ ၵႂၢမ်းတႆးပိူၼ်ႈဝႃႈ ဢေႃႈ ႁဵတ်းၵၢၼ်ၵျႃႉၼႃႇ၊ ၶႅမ်ႉၵေႃႈၶႅမ်ႉ ၵျႃႉၵေႃႈၵျႃႉၼႃႇ ပိူၼ်ႈဝႃႈၼၼ်ၼႃႇၼေႃႈ။ 062 836 65611 ၼႃႇ။ ႁဝ်းၶႃႈ ပေႃးပဵၼ် 11 ၼႆႉ ပေႃးယူႇတၢင်းပၢႆၸိူင်ႉၼႆၼႆႉ လူဝ်ႇမီး လႆႈမီးသတိဢႃႈ၊ ပေႃးတေႁဵတ်းသင်ၵေႃႈ မီးသတိၼႃႇ၊ သတိဝီႇရိယၼႃႇ။ ပေႃးပိူၼ်ႈလၢတ်ႈၸႃႉ ယႃႇပေၶီ၊ ပေႃးပိူၼ်ႈလၢတ်ႈလီ ယႃႇပေၸူမ်းၼႃႇ၊ လူဝ်ႇလႆႈမီးသတိၼႃႇ။ ပေႃးၸႂ်ႉ 11 ယူႇတၢင်းပၢႆၼႆႉ ပိူၼ်ႈဝႃႈ ၵူၼ်းၸႂ်ႉ 11 ယူႇတၢင်းပၢႆၼႆႉၼႃႇ ပေႃးၸႂ်ၶိုၼ်ႈၼႆႁဵတ်း မိူၼ်ၸိူင်ႉလူၽႆးဢႃႈ၊ ပေႃးၸႂ်တူၵ်းသမ်ႉ ယႃႇတူၵ်းပုၵ်ႉပၵ်ႉပုၵ်ႉပၵ်ႉ ပိူၼ်ႈဝႃႈၼၼ်ၼႃႇ။ ၸႂ်ႈလႄႈ ၵွပ်ႈၼၼ်ၼႆ လုင်းသြႃႇပၼ်သတိသူၸဝ်ႈ၊ 11 ၵႂႃႇဝႆႉတၢင်းပၢႆၼႆႉ မၼ်းဢမ်ႇမႅၼ်ႈတီႈယူႇ၊ 11 ၼႆႉ ပိူၼ်ႈဝႆႉတၢင်းငဝ်ႈဢိူဝ်ႈၼႃႇ၊ ပေႃးဝႆႉတၢင်းငဝ်ႈလႆႈၵျႃႉၼႃႇ။ 093 043 2035 ဢၼ်ၼႆႉ ပႅတ်ႈဢႃႈလုၵ်ႈဢိူၺ်း ယႃႇပေၸႂ်ႉၼႃႇ ဢမ်ႇလီ။ မိူင်းၽူင်း ရိမ်းၶူင် သဝတ်ႉတီး ဢူဝ်ႈ မိူင်းတႆးပိူၼ်ႈၼၼ်ႉၼႃႇ။ ဢၼ်ၼႆႉ ဢမ်ႇလီၶႃႈ။ 93 04 43 20 03 5 ၼႃႇ ဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈၶႃႈၼႃႇ။ သူၺ်ႇယုင်ႇ လုင်းၵေႃႉ 094 44 58333။ ဢူဝ်ႈ ဢၼ်ၼႆႉ ပဵၼ်ၵူၼ်း ပၼ်ၵူၼ်းၸၢႆးၸႂ်ႉႁႂ်ႈလႄႈၼႃႇ၊ ပၼ်ၵူၼ်းၸၢႆးၸႂ်ႉႁႂ်ႈလႄႈ။ 339 ၼႆႉ ၵူၼ်းမီး 33 ၼႆႉ ပဵၼ်ၵူၼ်းဢွၵ်ႇႁႅင်း ႁႅင်းတူဝ်ၵႅၼ်ႇၶႅင်ၼႃႇ၊ ႁႅင်းတူဝ်ၵႅၼ်ႇၶႅင်။ 099 143 1778 ၼႃႇ ဢၼ်ၼၼ်ႉဢမ်ႇလီ၊ 43 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ။ 092 107 72532 ဢၼ်ၼႆႉဢမ်ႇလီၶႃႈ။ 2112 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ။ လႅၵ်ႈႁႂ်ႈၶႃႈၼႃႇ လႅၵ်ႈႁႂ်ႈၵေႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၼႃႇ မႂ်ႇသုင် 09783929782။ 782 ၼႆႉ မီးငိုၼ်းၼမ်ထူၼ်ႈၼႃႇ တွင်းဝႆႉလႃႈ။ 2992 ၼႆႉၵေႃႈ ပဵၼ်ၵူၼ်းလီႁၵ်ႉၼႃႇ လီႁၵ်ႉ။ ဢၼ်ၼႆႉ ၸႂ်ႉလႆႈၶႃႈၼႃႇ ၸႂ်ႉလႆႈ။ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉႁဝ်း ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႃႇ ၽူႈထွမ်ႇငိၼ်းႁဝ်းၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ဝၼ်းမႂ်ႇ ၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ၶႃႈႁဝ်း သြႃႇၶူးမိူင်းလီ ယူႇၵဵင်းမႆႇ ယူႇတၢင်းလင်ဝတ်ႉပႃႇပဝ်ႉၶႃႈ။ ၶႃႈႁဝ်း ယွၼ်းလိုဝ်ႈၵၼ်ၼႆႉၵွၼ်ႇ။ ၵေႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈမၢႆၽူင်းလီၼႆၵေႃႈ ၵပ်းသိုပ်ႇမႃးတၢင်းၼႆႉၼႃႇ။ ဢေႃႈၶႃႈ ယိၼ်းႁၼ်ဢေႃႈၶႃႈ တႄႉဝႃႈ ၶၢဝ်းယၢမ်းတဵမ်ယဝ်ႉၶႃႈၼေႃႈ။ ပႆႇႁူပ်ႉၵၼ်ထႅင်ႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၼႃႇ။ ၶတ်းၸႂ်ၵျူဝ်းၸႃး ၶတ်းၸႂ်ႁႃတၢင်းႁူႉသႂ်ႇတူဝ် ၵူႈၵေႃႉၵူႈၵူၼ်း ႁႃငိုၼ်းႁႃၶမ်း ႁႃတၢင်းႁူႉၼႃႇ။ ယဝ်ႉၵေႃႈ ႁႂ်ႈမီးသတိၼႃႇ သတိဝီႇရိယ လိူၵ်ႈၸႂ်ႉမၢႆၽူင်းဢၼ်လီ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈ ႁဝ်းၶႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈၼေႃႈ။ ႁူပ်ႉၵၼ်ၵႃႈၼႆႉၵွၼ်ႇၶႃႈ။ ဢၼ်တီႈမီးၶိုၼ်ႈမႃးသၢမ်ဢၼ်ၼႆႉၵေႃႈ ပေႃးၵႃႈၼႆႉၵွၼ်ႇၼႃႇ။ ယႃႇၵွႆႈတႅမ်ႈထႅင်ႈ မိူဝ်ႈၽုၵ်ႈၵွႆႈတႅမ်ႈၼႃႇ။ ဢၼ်ၼႆႉတႄႉ ႁေႃးပၼ်ႁႅဝ်းၶႃႈ။ မၼ်းၶိုၼ်ႈမႃးယဝ်ႉၼႃႇ 0993264083 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 063828524 ဢၼ်ၼႆႉလီၶႃႈ။ 09898498880 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢမ်ႇလီ။ ယဝ်ႉၵေႃႈ 0950612292 ဢၼ်ၼႆႉၵေႃႈဢမ်ႇလီၶႃႈ။ 0632567578 ၼႃႇ 67 ၼႆႉ ပိူၼ်ႈဢမ်ႇၸႂ်ႉၶႃႈ။ 67 76 ၼႆႉ ဢမ်ႇၸႂ်ႉ ယႃႇပေၸႂ်ႉ မၼ်းဢမ်ႇလီၶႃႈၼႃႇ ဢဝ်ပႅတ်ႈႁႂ်ႈ။ ၶမ်းလုင်းတႃႉၼႃႇ မီးသီႇတူဝ်ၵူၺ်းၼႃႇ။ ၼမ်ႇပၢတ်ႈလူတ်ႉႁႃႉ ၼမ်ႇပၢတ်ႈလူတ်ႉႁႃႉ ပေႃးပဵၼ်ၼမ်ႇပၢတ်ႈလူတ်ႉၵေႃႈ ဢဝ် 69 လၢႆလၢႆၵူၺ်း 12 ၵေႃႈပႅတ်ႈႁႃႉ ဢဝ်ၶမ်းတဵၵ်းဝႆႉၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူၼ်းၶႃႈ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၵူႈၸဝ်ႈၵူႈၵေႃႉၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။